မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 8 လိူၼ်ထူၼ်ႈ 1 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း လွင်ႈၶိုပ်ႈၼႃႈ တပ်ႉသိုၵ်းယၢင်းၽိူၵ်ႇၶဝ် ဢၼ်လႆႈပိုၼ်ၽၢဝ်ႇၵွၼ်းၶေႃ ပဵၼ်ဝႆႉၸိူင်ႉႁိုဝ် ဝၼ်းမိူဝ်ႈၼႆႉၼႆၶႃႈၼေႃႈ။ မိူဝ်ႈဝၼ်းထီႉ 6 1 လိူၼ် ပီ 2025 ၼၼ်ႉ ပီ 2026 ၼၼ်ႉ ၽၢႆႇတၢင်းတပ်ႉသိုၵ်းယၢင်းၽိူၵ်ႇ KTLA ၶဝ် ပိုၼ်ၽၢဝ်ႇၵေႃႇတင်ႈမိူင်းၵွၼ်းၶေႃ ဢၼ်ႁွင်ႉဝႃႈ လၢတ်ႉၵေႃးထူးလေးၶႃႈၼေႃႈ။ ပိုၼ်ၽၢဝ်ႇမိူင်းၵွၼ်းၶေႃမႃး ပူၼ်ႉမႃးလၢႆဝၼ်းၵူၺ်းၼႆ ပူၼ်ႉမႃး 2 ဝၼ်းမိူဝ်ႈၼႆႉၵူၺ်းၶႃႈၼေႃႈ။ ႁဵတ်းႁႂ်ႈယၢင်းၽိူၵ်ႇၶဝ်ၼႆႉ တႅၵ်ႇငၢၵ်ႈၵၼ်တိူဝ်းလိူဝ်ၵဝ်ႇၶႃႈ။ ယွၼ်ႉပိူဝ်ႈသင်လႃႇၼႆ မိူၼ်ၸိူင်ႉၼင်ႇ ၽူႈၼမ်း KNDO ၼေႃႈ ၵူၺ်းၵႃႈ မိူဝ်ႈလဵဝ် ၶဝ်လၢႆႈၸိုဝ်ႈပဵၼ် KTLA လွင်ႈပိုၼ်ၽၢဝ်ႇၵွၼ်းၶေႃၼၼ်ႉ မၼ်းႁဵတ်းႁႂ်ႈယၢင်းၶဝ်တႅၵ်ႇငၢၵ်ႈၵၼ်ႁႅင်းတိူဝ်းလိူဝ်ၵဝ်ႇ။ ယွၼ်ႉပိူဝ်ႈဝႃႈ ဢမ်ႇမီးၸုမ်းလႂ်ႁပ်ႉႁွင်းပၼ်လွင်ႈ ဢၼ်လုၵ်ႈၸၢႆးပူႇမျႃႉ ဢွၼ်ႁူဝ် ပိုၼ်ၽၢဝ်ႇၵေႃႇတင်ႈမိူင်းၵွၼ်းၶေႃၶႃႈၼေႃႈ။ တီႈၼႆႈ တေလႆႈဝႃႈ လၢတ်ႉၵေႃးထူးလေး ဢၼ်ၵေႃႇၵိူတ်ႇမႂ်ႇ ၵႃႈၼႆႉ ၽၢႆႇယၢင်း KNU ၶဝ် ဢွၵ်ႇမႃးပိုၼ်ၽၢဝ်ႇဝႃႈ ဢၼ်ၼႆႉ ဢမ်ႇၸႂ်ႈၵၢင်ၸႂ်ၵူၼ်းမိူင်းယၢင်းၶႂ်ႈပဵၼ်၊ ဢမ်ႇၸႂ်ႈၵၢင်ၸႂ်တပ်ႉသိုၵ်းယၢင်း KNU KNLA ၶဝ်ၶႂ်ႈပဵၼ်၊ မၼ်းပဵၼ်တၢင်းၶႂ်ႈလႆႈၶႂ်ႈပဵၼ်ၶွင် တေႃႇ မၼ်းပဵၼ်တၢင်းၶႂ်ႈလႆႈၶႂ်ႈပဵၼ်ၶွင် ၽူႈၼမ်းၶွင် KNDO တေႃႇၸူမ်းမျႃႉၼႆၶႃႈၼေႃႈ။ တီႈၼႆႈၼႆႉ မၼ်းၵႂႃႇလၢႆးလဵဝ်ၵၼ်လီလီ တင်းဢၼ်တႆးႁဝ်းယၢမ်ႈပဵၼ်ၼေႃႈ။ မိူၼ်တၢင်းႁဝ်းၶႃႈ တႆးႁဝ်းၶႃႈ မိူၼ်ၸိူင်ႉၼင်ႇၶႃႈဝႃႈ ၸဝ်ႈၵွၼ်း ၸဝ်ႈမိူင်းၸိုၼ်ႈလႄႈ ၸဝ်ႈယွတ်ႈသိုၵ်း ဢၼ်ၼၼ်ႉၵေႃႈ ၵေႃႉၼိုင်ႈၼႆႉ ပိုၼ်ၽၢဝ်ႇၵွၼ်းၶေႃ ၵေႃႉၼိုင်ႈသမ်ႉဝႃႈ ပႆႇထိုင်ၶၢဝ်းယၢမ်းမၼ်း ၵႃႈၼႆႉ တႆးႁဝ်းလၢႆၽၢႆႇၵေႃႈ ဢမ်ႇႁပ်ႉႁူႉၸွမ်း မီးၸဝ်ႈမိူင်းၸိုၼ်ႈလႄႈ လုၵ်ႈလၢၼ်ၸဝ်ႈၾႃႉတႆးႁဝ်းၶဝ် ဢၼ်ပၢႆႈၵႂႃႇယူႇၼွၵ်ႈမိူင်းသေ ယဝ်ႉၵေႃႈ ၵူၼ်းဢၼ်တူင်ႉၼိုင်ၵၢၼ်မိူင်း ၼႂ်းမိူင်းထႆးမၢင်သုၼ်ႇ ၶဝ်ႁပ်ႉႁူႉၸွမ်းသေလႄႈ ၵမ်ႉယွၼ်ႈပၼ်ႁႅင်းၵႂႃႇၵႃႈၼၼ်ႉၵူၺ်း။ ၵူၺ်းၵႃႈ ၸဝ်ႈမိူင်းၸိုၼ်ႈၵေႃႈ မႃးပိုၼ်ၽၢဝ်ႇၵွၼ်းၶေႃ ႁႂ်ႈၵူၼ်းမိူင်းၼႆႉ ၵႂႃႇၵူႈဢိူင်ႇၵူႈဝၢၼ်ႈ ၸွမ်းသၢႆဝၢၼ်ႈၼွၵ်ႈၼႃႈပၢင်ႇ ဢွၼ်ၵၼ်ပၵ်းလိူင်ၶဵဝ်လႅင် ပေႃးတဵမ်ၵႂႃႇသဵင်ႈ ၸွမ်းသဵၼ်ႈတၢင်းသၢႆတၢင်း။ ၼႂ်းၶၢဝ်းယၢမ်းၼၼ်ႉ တႆးပႆႇလႆႈတိုၵ်းသိုၵ်းမၢၼ်ႈသေဝဵင်း၊ ဝဵင်းဢၼ်သိုၵ်းတႆးသိမ်းလႆႈမႃးၵေႃႈ ဝၼ်းမိူဝ်ႈၼၼ်ႉ ဢမ်ႇမီးသေဝဵင်းၶႃႈ။ ၵူၺ်းၵႃႈ ၸဝ်ႈမိူင်းၸိုၼ်ႈ ပိုၼ်ၽၢဝ်ႇၵွၼ်းၶေႃ ၵမ်းလိုၼ်းသုတ်းမႃးၵေႃႈ မၢၼ်ႈၵေႃႈ ၽဵဝ်ႈႁႅင်းၼႃႇဢလႃးသေ ၵမ်းလိုၼ်းသုတ်းမႃး ဢမ်ႇမီးတၢင်းလိူၵ်ႈ ဝၢင်းၵွင်ႈၵၢင်ႇ ပဵၼ်ၶိူင်ႈမိုဝ်းသိုၵ်းမၢၼ်ႈၵႂႃႇ။ ဢၼ်ၼႆႉ မၼ်းမိူၼ်ၵၼ်လီလီယဝ်ႉၶႃႈ။ ၵႃႈၼႆႉ မိူၼ်ၸိူင်ႉၼင်ႇ တေႃႇၸူမ်းမျႃႉၼႆႉၵေႃႈ လႆႈဝႃႈ ယၢင်းၽိူၵ်ႇၶဝ်ၼႆႉ ဢမ်ႇၶႂ်ႈႁႂ်ႈမၼ်း ၵႂႃႇပိုၼ်ၽၢဝ်ႇၵွၼ်းၶေႃ ၼႂ်းၶၢဝ်းယၢမ်း ဢၼ်တီႈယၢင်းၶဝ် ပႆႇမီးလွင်ႈၽွမ်ႉၵၼ်။ သင်ဝႃႈ မိူဝ်ႈၸဝ်ႉမၼ်းတႄႉ ၽၢႆႇ KNLA ၶဝ် ၽၢႆႇ KNU ၶဝ်ၼႆႉ တၢင်းၼိုင်ႈၼႆႉ ဢုပ်ႇၵၢၼ်မိူင်း တၢင်းၼိုင်ႈၼႆႉ ဢုပ်ႇၵၢၼ်သိုၵ်းတေႃႇသူႈ။ ၵမ်းၼႆႉ တေႃႇၸူမ်းမျႃႉၼႆႉ ဢွၵ်ႇၵႂႃႇတင်ႈတပ်ႉသိုၵ်းမႂ်ႇ ဢၼ်ႁွင်ႉဝႃႈ KNDO ဢဝ်ယၢင်းၽိူၵ်ႇၼႆႉ ၽၢတ်ႇဢွၵ်ႇၵႂႃႇထႅင်ႈ။ ၵမ်းၼႆႉ ဢမ်ႇႁိုင်ၼၼ်ႉ လႆႈတိုၵ်းၵၼ်မႃး ၶၢဝ်းတၢင်းဝႃႈ ၼပ်ႉတင်ႈတႄႇသိုၵ်းမၢၼ်ႈယိုတ်းဢႃႇၼႃႇၼၼ်ႉၶႃႈၼေႃႈ။ ၽၢႆႇတၢင်း PDF ၶဝ်ၵေႃႈ ၶဝ်ႈမႃးႁူမ်ႈၸွမ်းၼမ်။ ၵမ်းၼႆႉ ႁၼ်ဝႃႈတိုၵ်းလႆႈယဝ်ႉ ၵေႃးထူးလေး ပိုၼ်ၽၢဝ်ႇၵွၼ်းၶေႃၶႃႈ ၵမ်းၼႆႉ။ ပေႃးဝႃႈပိုၼ်ၽၢဝ်ႇၵွၼ်းၶေႃပုပ်ႉၼႆႉ ၼႂ်းမိူင်းထႆးၼႆႉၵေႃႈ ဢဝ်ပဵၼ်ၶၢဝ်ႇၼႃႇ လၢႆလၢႆၶျွင်ႈ လၢႆလၢႆၶျွင်ႈၶၢဝ်ႇ ၵေႃႈဢဝ်မႃးပဵၼ်ၶၢဝ်ႇ။ ၵမ်းၼႆႉ ၽၢႆႇထတ်းထွင်ၵၢၼ်မိူင်းၶဝ် ဢၼ်ပိူၼ်ႈလဵပ်ႈႁဵၼ်းတူၺ်း လွင်ႈတႃႇတေပူၵ်းတင်ႈၸိုင်ႈမိူင်းၼၼ်ႉ လၢႆလၢႆၽၢႆႇၶဝ်လၢတ်ႈဝႃႈ မၼ်းပဵၼ်တၢင်းၶႂ်ႈပဵၼ်ၵူၼ်းၵေႃႉလႂ်ၵေႃႉၼိုင်ႈသေ ႁဵတ်းမႃးၵူၺ်း။ ၵေႃးထူးလေး ဢၼ်ၸုမ်း KNDO ၶဝ်ၵုမ်းၵမ်လႆႈၼၼ်ႉ မၼ်းမီးဢိတ်းဢွၼ်ႇၵူၺ်း။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၶဝ်သမ်ႉမႃးလၢတ်ႈဝႃႈ ပိုၼ်ၽၢဝ်ႇမိူင်းၵွၼ်းၶေႃ ယဝ်ႉၵေႃႈ မႃးတႅင်ႇတင်ႈ ဝႃႈတေပဵၼ်ၽၢႆႇပွင်ၵၢၼ်သိုၵ်းၼႆႉ ဢမ်ႇဝႃႈၽၢႆႇၵၢၼ်ၼွၵ်ႈမိူင်းၼႆႉ ဝႃႈၽၢႆႇၵၢၼ်ပၢႆးမၢၵ်ႈမီးၼႆႉ ၶဝ်တင်ႈမူတ်းၼႃႇ ၶဝ်တင်ႈၶိုၼ်ႈမႃး မိူၼ်ၸိူင်ႉၼင်ႇ လူင်ပွင်ၸိုင်ႈဢၼ်ၼိုင်ႈ။ ယဝ်ႉၵေႃႈ ၸဝ်ႈၸူဝ်ႈမျႃႉၼႆႉ ႁႂ်ႈလႆႈ ယုၵ်ႉဢဝ်တူဝ်မၼ်းၶိုၼ်ႈမႃးပဵၼ် ပရထႃးၼႃးထိပတီး။ ဢၼ်ၼႆႉ ပေႃးႁဝ်းမႃးထွမ်ႇတူၺ်း ဢၼ်တီႈၶဝ်ဢဝ်လၢတ်ႈ ဢၼ်ၼၼ်ႉ ဢၼ်သိုဝ်ႇၶၢဝ်ႇထႆးၶဝ်ထၢမ်ၼေႃႈ၊ သိုဝ်ႇၶၢဝ်ႇထႆးၵေႃႈ ထၢမ်ဝႆႉၵွၼ်ႇ သိုဝ်ႇပဵၼ်သိုဝ်ႇတၢင်းၵၢၼ် ပဵၼ်သိုဝ်ႇလိုဝ်းလင်ၵွၼ်ႇ ၸႂ်ႈၵွၼ်ႇ ၵႂႃႇထၢမ်။ တူၺ်းၶဝ်လၢတ်ႈၼႆႉ မိူၼ်လုၵ်ႈဢွၼ်ႇၼႆၶႃႈ။ ၼႃႇ တၢင်းဝူၼ်ႉၶဝ် လၢႆးလၢတ်ႈၶဝ် တႃႇတေလႆႈမိူင်းၵွၼ်းၶေႃ လႆႈလၢႆးၶဝ်တင်ႈယူႇၼၼ်ႉ မိူၼ်လုၵ်ႈဢွၼ်ႇၼႆၶႃႈၼႃႇ။ ဢၼ်ၼႆႉႁဵတ်းႁႂ်ႈယၢင်းၶဝ်ၼႆႉ ယဵၼ်းပဵၼ်တူဝ်တလုၵ်ႈၼႃႇ ယဵၼ်းပဵၼ်တူဝ် တီႈပိူၼ်ႈၶူဝ်လဵၼ်ႈၵိူဝ်ႉလဵၼ်ႈၵႂႃႇပႅတ်ႈ။ ယွၼ်ႉပိူဝ်ႈၼႆ ပေႃးႁဵတ်းၼၼ်ၼႆ မိူၼ်ၸိူင်ႉၼင်ႇ ယၢင်းၸုမ်းယႂ်ႇၸိူဝ်းၼႆႉ မိူၼ်ၸိူင်ႉၼင်ႇ DKBA ၼႆႉ BGF ၶဝ်ၼႆႉ KNU KNLA ၶဝ်ၼႆႉ ၶဝ်ၸိူဝ်းၼႆႉ ဢမ်ႇၶဝ်ႈပႃးသမ်ႉသေၸုမ်းၶႃႈ။ ၵမ်းၼႆႉ ႁဵတ်းၼၼ်ၼႆ လွင်ႈၽွမ်ႉႁူမ်ႈၶဝ်ၸိူဝ်းၼႆႉ ဢမ်ႇၵိူတ်ႇသေဢမ်ႇၵႃးၼႆ ဝၼ်းမိူဝ်းၼႃႈၼႆႉ ဢၼ်ပဵၼ် တေႃးသူးမျႃႉၼႆႉ တေၸၢင်ႈပဵၼ် ၽူႈၶဵၼ်လူင်ယၢင်းၶဝ်ၼင်ႇၵၼ်ၶိုၼ်းၼႃႇ။ ယၢင်းၶဝ် ယွၼ်ႉပိူဝ်ႈယၢင်းၶဝ်ၼႆႉ ၽၢႆႇၼိုင်ႈၼႆႉ ပိုၼ်ၽၢဝ်ႇဝႃႈ ၵွၼ်းၶေႃ ၽၢႆႇၼိုင်ႈ ပိုၼ်ၽၢဝ်ႇၼႆႉ ဢမ်ႇႁပ်ႉလႆႈ။ ပေႃးႁဵတ်းၸိူင်ႉၼၼ်ၼႆ ၵမ်းလိုၼ်းမႃးၼႆႉ ပေႃးဝႃႈ မၢၼ်ႈမၢင်မၼ်းထႅင်ႈတၢင်းႁေ တၢင်းၼႆႉၵေႃႈ ဢမ်ႇမႅၼ်ႈၵၼ်ထႅင်ႈၼႆ ႁဵတ်းၵႂႃႇႁဵတ်းမႃး ပေႃးမၢၼ်ႈမၢင်မၼ်းထႅင်ႈတၢင်း မၼ်းၵေႃႈ တေၵႂႃႇၶႅၼ်းလႅင်းပၼ်မၢၼ်ႈၶိုၼ်းၵူၺ်းၼႃႇ။ ၵမ်းလိုၼ်းသုတ်းမႃးၵေႃႈ လုၵ်ႈၸၢႆးပူႇမႄႈၼၼ်ႉၵေႃႈ တေၵိုတ်းၸိုဝ်ႈမၼ်းလၢႆၼႃႇ တေၵႂႃႇလၢႆးၼၼ်ႉၶႃႈ ယၢင်းၶဝ်မူတ်းလဵဝ်။ ဢၼ်ၼႆႉ ပွင်ႇဝႃႈ ၵၢၼ်ပိုၼ်ၽၢဝ်ႇၵွၼ်းၶေႃၼၼ်ႉ ၽႂ်ၽႂ်ၵေႃႈ ၶႂ်ႈလႆႈဢႃႈ။ ၵူၺ်းၵႃႈ လၢႆးလဵပ်ႈႁဵၼ်း လၢႆးႁဵတ်းသၢင်ႈ ဢၼ်ၼႆႉ မၼ်းယုပ်ႈယွမ်းႁႅင်းဝႆႉ မၼ်းယုပ်ႈယွမ်းတႄႉတႄႉၶႃႈၼေႃႈ။ ပေႃးၶဝ်မႃးၵေႃႇတင်ႈၸိူင်ႉၼႆယဝ်ႉၼၼ်ႉၼႆ ယၢင်းတီႈၶဝ် ဢၼ်တီႈႁၼ်လီ ၵမ်းၼႆႉ တႅင်ႈတီႈဢၼ်ဢမ်ႇႁၼ်လီၼႆႉ တေဢမ်ႇမႅၼ်ႈၵၼ်ၼေႃႈ။ ပေႃးဢမ်ႇမႅၼ်ႈၵၼ်ၼေႃႈ ၵမ်းလိုၼ်းသုတ်းမႃး ၽၢႆႇဢၼ်ၵႂႃႇပိုၼ်ၽၢဝ်ႇၵွၼ်းၶေႃၼၼ်ႉၵေႃႈ တေလၢတ်ႈဝႃႈ ၶဝ်ၸိူဝ်းၼႆႉ ၶႂ်ႈယူႇၸွမ်းမၢၼ်ႈဢႃႈ၊ ၶဝ်ၸိူဝ်းၼႆႉ ဢမ်ႇႁၼ်လီဢႃႈ။ ၵမ်းၼႆႉ ၵူၼ်းမိူင်းၸိူဝ်းဢၼ်ႁၼ်လီဝႃႈ ထုၵ်ႇလီပိုၼ်ၽၢဝ်ႇၵွၼ်းၶေႃ ၵေႃႈတေၸၢၼ်ႈၸင်း ႁၼ်ၽိတ်းၼိူဝ်ၸိူဝ်းဢၼ်ဢမ်ႇပိုၼ်ၽၢဝ်ႇၵွၼ်းၶေႃ။ ၵမ်းၼႆႉ ၸိူဝ်းဢၼ်ဢမ်ႇႁၼ်လီၽၢႆႇၵွၼ်းၶေႃၼႆႉၵေႃႈ ၶဝ်သမ်ႉတေဝႃႈ ယွၼ်ႉပိူဝ်ႈသူၼႆႉ ၶႂ်ႈလႆႈႁႅင်းၼႃႇပူၼ်ႉလႄႈ ဢမ်ႇလဵပ်ႈႁဵၼ်း ဢမ်ႇထတ်းထွင် ဢမ်ႇထတ်းသၢင် မိူဝ်ႈလဵဝ်ၼႆႉ ၵိူတ်ႇပဵၼ်ပၼ်ႁႃၼႂ်းဝူင်ႈၵၢင် ၸၢဝ်းၶိူဝ်းယၢင်းၼင်ႇၵၼ်ၼႃႇ။ တေၸၢင်ႈႁဵတ်းႁႂ်ႈယၢင်းၶဝ်ၼႆႉ ၵမ်းလိုၼ်းသုတ်းၼႃႇ ၸၢင်ႈလႆႈတိုၵ်းၵၼ်ၶိုၼ်းၵေႃႈ ပဵၼ်ၵႂႃႇလႆႈၶႃႈ။ ပိုၼ်ႉတီႈပိုၼ်ၽၢဝ်ႇၵွၼ်းၶေႃၼၼ်ႉ သိုၵ်းၶဝ်မီးလၢႆႁဵင်ၶႃႈၼႃႇ။ ဢၼ်ၼၼ်ႉတႄႉ ႁဝ်းၶႃႈဢမ်ႇႁူႉၶႃႈဝႃႈ တေႃႇၸူဝ်ႈမႃးၼႆႉ မၼ်းမီးသိုၵ်းလၢႆႁဵင် မီးၽႂ် ဢၼ်ၼၼ်ႉၵေႃႈ မၼ်းၵေႃႈဢမ်ႇလႆႈပိုၼ်ၽၢဝ်ႇၶႃႈၼေႃႈ။ တႄႉတႄႉတႄႉ မၼ်းပဵၼ် ၼႂ်းမိူင်းယၢင်းတင်းသဵင်ႈၼႆႉ ပဵၼ်ၸုမ်းဢၼ်ဢဵၼ်ႁႅင်းလဵၵ်ႉတီႈသုတ်းၶႃႈၼေႃႈ တေႃႇၸူဝ်ႈမႃးၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈယၢင်းၶဝ်ၼင်ႇၵၼ်တႅၵ်ႇၵၼ် ယွၼ်ႉပိူဝ်ႈဢမ်ႇႁူႉၵၢၼ်မိူင်းဢႃႈၼေႃႈ၊ ဢမ်ႇႁူႉၵၢၼ်မိူင်း ႁူႉဝႃႈၵၢၼ်တိုၵ်းမဵဝ်းလဵဝ်ၵူၺ်း။ ၵမ်းၼႆႉ ဢမ်ႇႁူႉၵၢၼ်မိူင်းၼႆ တူၺ်းငဝ်းလၢႆး တၢင်ႇမိူင်း မိူင်းလႂ်လႅပ်ႈတေပၼ်ႁႅင်းၵွၼ်းၶေႃဢေႃႈ။ သင်ဝႃႈႁဝ်းပိုၼ်ၽၢဝ်ႇၵွၼ်းၶေႃယဝ်ႉ သိုၵ်းမၢၼ်ႈမႃးတိုၵ်းႁဝ်းၼၼ်ႉ တေမီးမိူင်းလႂ်ၽွမ်ႉတႃႇတေၸွႆႈထႅမ်ႁဝ်းဢေႃႈၼႆ။ တေႃႇၸူဝ်ႈမႃးၼႆႉ ႁူႉဝႃႈၶႂ်ႈပိုၼ်ၽၢဝ်ႇဝႆႉ ၵူၺ်းၵႃႈဝႃႈ ဢမ်ႇႁူႉၼႃႈႁၼ်လင် လွၵ်းလၢႆးၵၢၼ်တေႃႇသူႈ။ တိုၵ်းၶဝ်တိုၵ်ႉမီးပၢႆးဝူၼ်ႉ ၼႂ်းထိူၼ်ႇၼႂ်းပႃႇ မိူၼ်ၸိူင်ႉၼင်ႇ ၵႃႈၵွၼ်ႇဝၼ်းလင်ပူၼ်ႉမႃး မိူၼ်ၸိူင်ႉဝႃႈ ႁဝ်းတိုၵ်းသိမ်းလႆႈတီႈလႂ် ပဵၼ်ၼႃႈတီႈႁဝ်းတီႈၼၼ်ႈ၊ ႁဝ်းတိုၵ်းသိမ်းလႆႈဝၢၼ်ႈလႂ် ပဵၼ်ဝၢၼ်ႈႁဝ်းတီႈၼၼ်ႈ၊ ႁဝ်းတိုၵ်းသိမ်းလႆႈဝဵင်းလႂ် ပဵၼ်မိူင်းႁဝ်းတီႈၼၼ်ႈ။ ၶဝ်တိုၵ်ႉဝူၼ်ႉၸိူင်ႉၼၼ်ၼႃႇၶႃႈၼႃႇ။ ဢၼ်ၼႆႉ ပေႃးၶဝ်တိုၵ်ႉႁဵတ်းၸိူင်ႉၼႆၵေႃႈလႆႈၵေႃႈ မၼ်းၼႄၽၢင်ႁၢင်ႈဝႃႈ ၸၢဝ်းၶိူဝ်းၸိူဝ်းဢၼ်ယိပ်းၵွင်ႈၵၢင်ႇလုၵ်ႉၽိုၼ်ႉၼႆႉ ၶဝ်ဢမ်ႇၸႂ်ႈႁူႉၵၢၼ်မိူင်းသေလႄႈႁဵတ်း လၢႆလၢႆမိူင်း တေတူၺ်းႁၼ်ထိုင်ပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉၼႆႉ မၼ်းလမ်ႇလွင်ႈၶႃႈၼေႃႈ။ ၵၢၼ်တေပဵၼ် ပိုၼ်ၽၢဝ်ႇၵွၼ်းၶေႃလႄႈ တင်ႈၸိုင်ႈမိူင်းၶိုၼ်ႈမႃးမႂ်ႇ ၼႂ်းလုမ်ႈၾႃႉ ႁႂ်ႈလုမ်ႈၾႃႉပေႃးမၵ်းမၼ်ႈၼႆႉ မၼ်းတေလႆႈမီးမိူင်းယႂ်ႇ သေမိူင်းမိူင်းႁွင်ႉႁပ်ႉ မိူင်းၸိူဝ်းဢၼ်ၶဝ်လႆႈမိူင်းၵွၼ်းၶေႃၸိူဝ်းၼၼ်ႉၼႆႉ မၼ်းတေမီးမိူင်းယႂ်ႇ ဢၼ်ပိူၼ်ႈပဵၼ်မိူင်းၵွၼ်းၶေႃဝႆႉယဝ်ႉ ၶဝ်မႃးႁွင်ႉႁပ်ႉၵၼ် ယဝ်ႉၵေႃႈ ၶဝ်ၵေႃႈမီးလွင်ႈၽွမ်ႉၵၼ်ယဝ်ႉ တိုၵ်းပေႉလႆႈယဝ်ႉ။ ၶဝ် မိူၼ်ၸိူင်ႉၼင်ႇ ၽၢႆႇၽူႈၶဵၼ်ၼၼ်ႉ ဢမ်ႇမီးႁႅင်းပဵင်းပေႃး တွၼ်ႈတႃႇတေၵႂႃႇႁိပ်ႇဢဝ်လႆႈဢႃႈ၊ ဢမ်ႇမီးႁႅင်းပဵင်းပေႃး တွၼ်ႈတႃႇတေၵႂႃႇႁိပ်ႇဢဝ်လႆႈလႄႈ ၶဝ်ၵေႃႈလႆႈပိုၼ်ၽၢဝ်ႇၵွၼ်းၶေႃၼၼ်ႉ ပွင်ႇဝႃႈ ၶဝ်ပေႉတၢင်းၵၢၼ်သိုၵ်းယဝ်ႉ ၶဝ်ၶိုၼ်းပေႉတၢင်းၵၢၼ်မိူင်းထႅင်ႈ။ ဢၼ်ၼႆႉ မၼ်းပွင်ႇဝႃႈ ၸွင်ႇတေၸၢင်ႈၵေႃႇတင်ႈလႆႈမိူင်းၵွၼ်းၶေႃ။ ဢၼ်ပီႈၼွင်ႉယၢင်း KNU ၶဝ်ႁဵတ်းၵႂႃႇၼၼ်ႉတႄႉ လႆႈဢဝ် KNU ၸႂ်ႈဝႃႈၶႃႈၼေႃႈ။ ၸိုဝ်ႈၶဝ်ၼႆႉ ၶဝ်မိူဝ်ႈၸဝ်ႉၼၼ်ႉ မၼ်းပဵၼ် KNDO ၶႃႈၼေႃႈ။ မိူဝ်ႈလဵဝ်ၼႆႉ ၶဝ်ပိၼ်ႇၶိုၼ်ႈမႃးပဵၼ် KTNLA ၶႃႈၼေႃႈ၊ KTNLA။ ၶဝ်မႃးပိုၼ်ၽၢဝ်ႇပဵၼ်မိူင်းၵွၼ်းၶေႃၵႂႃႇတီႈၼႆႈၼႆႉ။ ဢၼ်ၼၼ်ႉတႄႉ ပေႃးႁဝ်းမႃးတူၺ်းတီႈၼႆႈၼႆႉ လွၵ်းလၢႆးပၢႆးဝူၼ်ႉ ၸၢဝ်းၶိူဝ်းၸိူဝ်းလုၵ်ႉၽိုၼ်ႉတင်းလၢႆသေၼႆႉ မၼ်းတိုၵ်ႉပွင်ႇဝႃႈ ပၢႆးဝူၼ်ႉၶဝ်ၼႆႉ မၼ်းပႆႇထိုင်ၸၼ်ႉၸိုင်ႈမိူင်းလႆႈ၊ ပၢႆးဝူၼ်ႉၶဝ်ၼႆႉ မၼ်းပႆႇထိုင်ၸၼ်ႉတႃႇတေပူၵ်းပွင်ၵူၼ်းမိူင်းလႆႈ။ တႄႉတႄႉမၼ်းၼႆႉ မိူၼ်ၸိူင်ႉၼင်ႇ KTNLA ၶဝ်ၼႆႉ ၶဝ်ထုၵ်ႇလီလႆႈတူၺ်းဝႃႈ ပေႃးၶဝ်ပိုၼ်ၽၢဝ်ႇၵွၼ်းၶေႃယဝ်ႉၼၼ်ႉ ထႆးတေတူၺ်းၶဝ်ပဵၼ်ၸိူင်ႉႁိုဝ်၊ လွင်ႈၽွမ်ႉႁူမ်ႈၶဝ်မီးၵႃႈႁိုဝ်ၼႆ ထႆးတေတူၺ်းတီႈၼႆႈ။ ၵမ်းၼႆႉ ပေႃးဝႃႈၵေႃႉၼႆႉမႃးပိုၼ်ၽၢဝ်ႇၵွၼ်းၶေႃႁႅင်းသိုၵ်း မီးဢမ်ႇပူၼ်ႉလၢႆႁဵင် ႁႂ်ႈပိုၼ်ၽၢဝ်ႇၵွၼ်းၶေႃ တေႃႇတေယိုတ်းလႆႈ ၵေႃႉထူလေး မႃးပိုၼ်ၽၢဝ်ႇၵွၼ်းၶေႃၼႆႉ မၼ်းပွင်ႇဝႃႈ တေဢဝ်ၸုမ်းဢၼ်လဵၵ်ႉလဵၵ်ႉ တၢင်းၶႂ်ႈလႆႈၶႂ်ႈပဵၼ်ဢၼ်လဵၵ်ႉလဵၵ်ႉၼႆႉသေလႄႈ ၶႂ်ႈတင်ႈၸိုင်ႈမိူင်းမႃးၼႆႉ ထႆးၶဝ်တူၺ်းၵႂႃႇ မိူၼ်တၢင်းလဵၼ်ႈလုၵ်ႈဢွၼ်ႇ ၼႃႇ ထႆး ၼႂ်းသၢႆတႃၵူၼ်းထႆးၶဝ် ပိူၼ်ႈဝႆႉၵႃႈၶၼ်သင်သေၶႃႈ ပွၵ်ႈၵမ်းၼႆႉၼႃႇ။ မၼ်းပွင်ႇဝႃႈ ၼႂ်းမိူဝ်ႈလွင်ႈၽွမ်ႉႁူမ်ႈၶဝ်ၵေႃႈ မီးယၢင်းၶဝ် မီးပဵၼ်သီႇႁႃႈၸုမ်းၼႆႉ ၶဝ်ယင်းပႆႇၽွမ်ႉၵၼ်ၼႃႇ။ မိူဝ်ႈတၢင်းၼႆႉ မိူင်းထႆးၼႆႉ တင်ႈမုင်ႈမွင်းတီႈယၢင်းၶဝ်ဝႃႈ ယၢင်းၶဝ်ၵူႈၸုမ်းၸုမ်း ဢမ်ႇဝႃႈ BGF ၼႆႉ DKBA ၼႆႉ KNU ၼႆႉၼႃႇ ၶဝ်ၸိူဝ်းၼႆႉ မိူဝ်ႈတၢင်းၼႆႉ KNDO ၼႆႉ မၼ်းပႆႇၶိုၼ်ႈမႃး ပႆႇမီးမႃးၼေႃႈ။ တိုၵ်ႉတေႃႇႁႃ လုၵ်ႈၸၢႆးပူႇမျႃႉၼႆႉ ပေႃႈမၼ်းယၢမ်ႈပဵၼ် ၽူႈၼမ်းသုင်သုတ်းၼႂ်းယၢင်း KNU ၶဝ်လႄႈ ၵမ်းၼႆႉမၼ်းသမ်ႉ ၽိူဝ်ႇထိုင်ၸၼ်ႉမၼ်း ၽိူဝ်ႇထိုင်ပေႃႈမၼ်းတၢႆၵႂႃႇယဝ်ႉၼႆႉ မၼ်းသမ်ႉလႆႈပုတ်ႈတႅၼ်းတၢင်ပေႃႈမၼ်း ဢမ်ႇလႆႈပဵၼ်ၸၼ်ႉဢၼ်ယႂ်ႇလိူဝ်ပိူၼ်ႈ မၼ်းၵေႃႈဢမ်ႇပေႃးၶႂ်ႈပေႃးၸႂ် ၼႂ်းယၢင်း KNU ၶဝ်ၵေႃႈလွင်ႈၼိုင်ႈၶႃႈ။ တွင်းလႆႈဝႃႈ မၼ်းၵေႃႈၶႂ်ႈၵႂႃႇတင်ႈတပ်ႉသိုၵ်းၵေႃႉလဵဝ်ႁင်းၵူၺ်းမၼ်းၼႆႉ ၵမ်းၼႆႉမၼ်းပိုၼ်ၽၢဝ်ႇၵွၼ်းၶေႃၵေႃႈ မၼ်းၵေႃႈဢမ်ႇႁွင်ႉႁႃၶဝ်ၸိူဝ်းၼႆႉၶႃႈၼႃႇ ဢမ်ႇႁွင်ႉႁႃၶဝ်ၸိူဝ်းၼႆႉ ဢမ်ႇမီးၶေႃႈတူၵ်းလူင်းသင် ၶဝ်ၸိူဝ်းဢၼ်ၶဝ်တိုၵ်ႉလုၵ်ႉၶိုၼ်ႈတေႃႇသူႈယူႇၼႆႉ ႁဵတ်းၼႆသေ ၵႂႃႇပိုၼ်ၽၢဝ်ႇၵွၼ်းၶေႃဝႆႉၼႆႉ ဢၼ်ၼၼ်ႉလႄႈ တၢင်ႇမိူင်းၵေႃႈတူၺ်း တၢင်ႇမိူင်းတူၺ်းမႃးၵေႃႈယဝ်ႉ မၢၼ်ႈၶဝ်တူၺ်းၵေႃႈယဝ်ႉ ၵဵမ်းၵၢၼ်မိူင်းဢၼ်ၼၼ်ႉ မၼ်းလိုၵ်ႉၼႆႉ မၼ်းတေပဵၼ် မၼ်းတေၼႄၽၢင်ႁၢင်ႈဝႃႈ ၼမ်ႉၸႂ်ၸၢဝ်းၶိူဝ်းၶဝ် ၸိူဝ်းလုၵ်ႉၽိုၼ်ႉၼႂ်းၵၢၼ်မိူင်းၶဝ်ၼႆႉ မၼ်းတိုၼ်ႈ မၢၼ်ႈတေႁူႉၶေႃႈၼႆႉထႅင်ႈၶႃႈၼေႃႈ။ မၢၼ်ႈၵေႃႈတေႁူႉလွၵ်းလၢႆးၼႆႉ ၵေႃႈၼႆ မၢၼ်ႈႁူႉၼႆႉၼႆႉ မၢၼ်ႈတေမႃးယိုဝ်းၶဝ် ပေႃးမၢၼ်ႈမႃးယိုဝ်းၶဝ်ပုပ်ႉၼႆႉ ပေႃးမၢၼ်ႈမႃးယိုဝ်းၶဝ်ယၢင်ႇၼႃႇလႃႈၼႆႉ ဢမ်ႇမီးၽႂ်ၸွႆႈၼေႃႈ။ ပေႃးဢမ်ႇမီး ယွၼ်ႉပိူဝ်ႈၶဝ်မႅၼ်ႈၵၼ်ၼႃႇ ပေႃးဢမ်ႇမီးၽႂ်ၸွႆႈပုပ်ႉၼႆႉ ၵမ်းလိုၼ်းသုတ်းမႃး မၼ်းၵေႃႈတေၵႂႃႇဝၢင်းၵွင်ႈမၼ်းမႃးၼႆႉ ယွမ်းႁဵတ်းပျီႇတူႉၸိတ်ႉ မိူၼ်ၸိူင်ႉၼင်ႇၸေႃးၶီႇတူႇၶိုၼ်းၵူၺ်းၼႃႇ။ မၼ်းႁဝ်းတူၺ်းတၢင်းၵႂႃႇၼႆႉ ၵႂႃႇတၢင်းၼႃႈဢမ်ႇလႆႈဢႃႉၼႃႇ။ ႁဝ်းတူၺ်းတၢင်း ႁဝ်းတူၺ်းလၢႆးႁဵတ်း လၢႆးလဵၼ်ႈၵၢၼ်မိူင်းၶွင် တေႃႇၸူဝ်ႈမျႃႉၼႆႉ တေႃႇၸူဝ်ႈမျႃႉၼႆႉ မၼ်းႁဝ်းတူၺ်းလၢႆးလဵၼ်ႈၵၢၼ်မိူင်းမၼ်းၼႆႉ ၵႂႃႇတၢင်းၼႃႈဢမ်ႇလႆႈ ႁဝ်းၶႃႈမႃးတူၺ်းၼႆႉၶႃႈၼႃႇ။ မၼ်းၸိူင်ႉၼႆ ပေႃးဝႃႈ ၵေႃႉၼႆႉမီးပုၼ်ႈၽွၼ်းတိုၵ်းၵေႃႈယိုဝ်း ဢၼ်ၼၼ်ႉတေလႆႈဢႃႉ ၵူၼ်းၵေႃႉၼႆႉၶႃႈၼႃႇ။ ပေႃးဝႃႈဢဝ်ပဵၼ်ၽူႈၼမ်းၸိုင်ႈမိူင်း လွၵ်းလၢႆးပၢႆးဝူၼ်ႉၵၢၼ်မိူင်းၼၼ်ႉတႄႉ ပေႃးႁဝ်းၶႃႈၼႆႉယူႇၼႂ်းထႃႇၼ ၵူၼ်းဢၼ်လဵပ်ႈႁဵၼ်းတူၺ်းၼေႃႈ ငဝ်းလၢႆးၵၢၼ်မိူင်းတီႈၶဝ်ႁဵတ်းၵၢၼ်တူင်ႉၼိုင်ၵၼ်ယူႇၼၼ်ႉတႄႉ မၼ်းပွင်ႇဝႃႈ ဢမ်ႇမီးပၢႆးဝူၼ်ႉတၢင်းၵၢၼ်မိူင်း ၵူၺ်းမီးပၢႆးဝူၼ်ႉတၢင်းၵၢၼ်သိုၵ်း။ ယုမ်ႇယမ်ဝႃႈ ၸဝ်ႈၵဝ်ႇတိုၵ်းပေႉမႃးလႆႈယဝ်ႉ ၸဝ်ႈၵဝ်ႇပိုၼ်ၽၢဝ်ႇၵွၼ်းၶေႃလႆႈယဝ်ႉ လူၺ်ႈဢမ်ႇတူၺ်းငဝ်းလၢႆးၼွၵ်ႈမိူင်းပဵၼ်ၸိူင်ႉႁိုဝ်ၶႃႈၼႃႇ။ မၼ်းမီးသိုဝ်ႇၶၢဝ်ႇၵႂႃႇထၢမ်ၼႆႉ လွင်ႈၼွၵ်ႈမိူင်းၸိူဝ်းၼႆႉ ၸဝ်ႈတေဝၢင်းၽႅၼ်ၸိူင်ႉ လွင်ႈၵၢၼ်ၵႃႉၵၢၼ်ၶၢႆၸိူဝ်းၼႆႉ ၸဝ်ႈတေဝၢင်းၽႅၼ်ၸိူင်ႉႁိုဝ်။ မၼ်းလၢတ်ႈဝႃႈ ႁဝ်းၼႆႉတေပဵၼ်မိူင်းတီႇမူဝ်ႇၶရေႇသီႇ ယဝ်ႉၵေႃႈ တေပဵၼ်မိူင်းဢၼ်လွတ်ႈလႅဝ်း ယဝ်ႉၵေႃႈ ႁႂ်ႈၵူႈမိူင်းမိူင်းၼၼ်ႉ မႃးလူင်းတိုၼ်းလၢင်းလႆႈ။ ၽႂ်တေမႃးႁိုဝ်ႁဵတ်းႁိုဝ် ႁတ်းလူင်းတိုၼ်းလၢင်းၶႃႈ။ ၼႂ်းမိူဝ်ႈၼႂ်းၼႃႈတီႈၸဝ်ႈၵဝ်ႇၵုမ်းၵမ်ၼၼ်ႉ မီးဢိတ်းဢွၼ်ႇၵူၺ်း။ ၵမ်းၼႆႉ ၼႂ်းမိူင်းၸဝ်ႈၵဝ်ႇ ဢၼ်ပဵၼ်ၶိူဝ်းလဵဝ်တင်းၸဝ်ႈၵဝ်ႇၼၼ်ႉၵေႃႈ ဢမ်ႇလႆႈမႃးႁူမ်ႈႁွမ်း မၼ်းပဵၼ်ၼမ်သိင်ႇလဵဝ်။ သမ်ႉဝႃႈ တေႁွင်ႉဢဝ်ၵူႈမိူင်းမိူင်း မႃးလူင်းတိုၼ်းလၢင်း ၼႂ်းပိုၼ်ႉတီႈ လၢတ်ႈၵေႃႇထူလေး မိူင်းၵေႃႇထူလေး ၶဝ်ဝႃႈ ပိူၼ်ႈၵႂၢမ်းမႃး ၵေႃႇထူလေးၼႆႉ ငၢၼ်းၶဝ်ၼေႃႈ။ ၵမ်းၼႆႉ ပိူၼ်ႈထႆးၵေႃႈ တေလႆႈဝႃႈ ပရထဵတ်ႈၵေႃႇထူလေးၼႆႉ ပေႃးပဵၼ်ၸိူင်ႉၼၼ်ၼႆ မၼ်းဢမ်ႇပဵၼ်ၵႂႃႇလႆႈ။ ပႆႇဝႃႈသင်ဢႃႈ မိူၼ်ၸိူင်ႉၼင်ႇ ယိုတ်းလႆႈမႅၼ်ႈဝႃႈ တီႈတင်းသဵင်ႈ တေႃႇထိုင်ပႃႇၽႃႇဢၢၼ်ႇတင်းမူတ်းၵေႃႈ ပေႃးၶဝ်ပႆႇတင်ႈတပ်ႉသိုၵ်းဢၼ်ၵႅၼ်ႇၶႅင်လႆႈသေလႄႈ မၢၼ်ႈတိုၵ်းၶဝ်လႆႈၼႆၼႃႇ ပႆႇမီးၽႂ်ႁတ်းမိူဝ်းလူင်းတိုၼ်းလၢင်းၶဝ်ယဝ်ႉမိူဝ်ႈ။ ၼႂ်းပိုၼ်ႉတီႈဢၼ်မီးပၢင်တိုၵ်းၼၼ်ႉ ဢမ်ႇမီးသထေးၵေႃႉလႂ် ဢဝ်ထူင်ငိုၼ်းၵႂႃႇဝၢင်းဝႆႉ၊ ဢမ်ႇမီးသထေးၵေႃႉလႂ် တေဢဝ်ငိုၼ်းတိုၼ်းလၢင်းၵႂႃႇထွၵ်ႇပႅတ်ႈၼႃႇ။ ပေႃးဝႃႈ ပိုၼ်ႉတီႈၵႃႈၼႆႉ မၼ်းၵုမ်းၵမ်လႆႈလီယဝ်ႉ ဢမ်ႇဝႃႈၵၢၼ်မိူင်းၼႆႉ ၵၢၼ်ႁူမ်ႇလူမ်ႈၼႆႉ ၵႂႃႇလႆႈလီယဝ်ႉ။ မိူဝ်ႈၼၼ်ႉတႄႉ ၸဝ်ႈတိုၼ်းလၢင်းၶဝ်တႄႉ ၶဝ်တိုၼ်း ၵူၼ်းမီးငိုၼ်းၼႆႉ ဢမ်ႇၸႂ်ႈၵူၼ်းငိူဝ်ႈၶႃႈလႄႈၼႃႇ။ ၵူၼ်းမီးငိုၼ်း ၸဝ်ႈတိုၼ်းလၢင်းၶဝ်ၼႆႉ ၶဝ်ဢမ်ႇၸႂ်ႈၵူၼ်းငိူဝ်ႈ။ တီႈလႂ်တီႈမၼ်းလွတ်ႈၽေးတီႈသုတ်းဢႃႉ ၶဝ်ၸင်ႇတေၵႆႉႁွပ်ႇထူင်ငိုၼ်းၶဝ်ၼၼ်ႉ မႃးလူင်းတိုၼ်းလၢင်း။ ၵမ်းၼႆႉ ၼႂ်းပိုၼ်ႉတီႈၼၼ်ႉ သုၵ်ႉလိပ်း ပိုၼ်ၽၢဝ်ႇၵွၼ်းၶေႃၵႂႃႇ ၼႂ်းၸိူဝ်ႉၶိူဝ်းၸဝ်ႈၵဝ်ႇၵေႃႈ ဢၼ်ႁၼ်လီၼႆႉ မီးယူႇဢိတ်းဢွၼ်ႇ။ ၵမ်းၼႆႉ ၸၢဝ်းၶိူဝ်း တၢင်ႇၸၢဝ်းၶိူဝ်း ၸိူဝ်းဢၼ်တိုၵ်ႉယိပ်းၵွင်ႈၵၢင်ႇလုၵ်ႉၽိုၼ်ႉယူႇၼၼ်ႉၵေႃႈ ပႆႇမီးၸုမ်းလႂ် မၵ်းမၼ်ႈ ယုၵ်ႉယွင်ႈ ႁၼ်လီၵမ်ႉထႅမ်ၸွမ်း။ ႁဵတ်းၼႆလႄႈ ၵႂႃႇပိုၼ်ၽၢဝ်ႇၵွၼ်းၶေႃ ၵမ်းၼႆႉသမ်ႉဝႃႈ လိူဝ်သေပိုၼ်ၽၢဝ်ႇၵွၼ်းၶေႃ လၢတ်ႈဝႃႈ မိူင်းႁဝ်းၼႆႉ တေပဵၼ်မိူင်းဢၼ်ထၢင်ႇႁၢင်ႈ ၵူႈမိူင်းမိူင်း မႃးလူင်းတိုၼ်းလၢင်းလႆႈလွတ်ႈလႅဝ်း။ တေဢဝ်သင်မႃးလွတ်ႈလႅဝ်းၶႃႈ ပေႃးမၢၼ်ႈယွမ်းၶႃႈ။ မိူင်းလႂ်မႃးလူင်းတိုၼ်းလၢင်း တေမီးပၼ်ႁႃတေႃႇ လူင်ပွင်ၸိုင်ႈသိုၵ်းမၢၼ်ႈ။ ၵမ်းၼႆႉ မိူင်းႁိမ်းႁွမ်းၸိူဝ်းၼႆႉ မၼ်းလူင်းတိုၼ်းလၢင်းဝႆႉတီႈသိုၵ်းမၢၼ်ႈမူတ်းယဝ်ႉ။ ယူႇဝၼ်းလီၶိုၼ်းလီ တေၶိုၼ်းမႃးၶၢႆႉမႃးလူင်းတိုၼ်းလၢင်း ၼႂ်းၼႃႈတီႈၵေႃႇထူလေးၶဝ်ၼၼ်ႉ မၼ်းၵေႃႈပဵၼ်ၵႂၢမ်းလႆႈၼႃႇ လွင်ႈႁူမ်ႇလူမ်ႈမၼ်းမီးၶႃႈ။ ဢၼ်ၼႆႉပွင်ႇဝႃႈ ယၢင်းဢၼ်ပဵၼ်လုၵ်ႈၸၢႆးပူႇမျႃႉၼႆႉ ၼႄၼမ်ႉငိူဝ်ႈၶႃႈၼႃႇ ၼႄၼမ်ႉငိူဝ်ႈတီႈၼႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းလႆႈဝႃႈ ပေႃးႁဝ်းၶႃႈမႃးတူၺ်းၼႆႉ လွၵ်းလၢႆးလဵၼ်ႈၵၢၼ်မိူင်းၼၼ်ႉၼႆႉ ႁဝ်းတေလႆႈတူၺ်းဝႃႈ မိူင်းပိူၼ်ႈ ပိူၼ်ႈလဵၼ်ႈ ဢၼ်ပိူၼ်ႈတိုၵ်းၵၼ်တႄႉတႄႉလႄႈ လႆႈတၢင်းယွမ်းႁပ်ႉၼၼ်ႉ ဢွၼ်တၢင်းသုတ်းၼၼ်ႉ ပိူၼ်ႈလႆႈၽွမ်ႉ လွင်ႈၽွမ်ႉႁူမ်ႈၵွၼ်ႇ လႆႈလွင်ႈၽွမ်ႉႁူမ်ႈ တိုၵ်းဢွင်ႇပေႉယဝ်ႉ။ လူင်ပွင်ၸိုင်ႈၽၢႆႇၼၼ်ႉ ႁႅင်းမၼ်းဢူၼ်ႈဢွၼ်ႇၼႃႇလၢႆယဝ်ႉ တႃႇတေၶိုၼ်းၵုမ်းၵမ်ႁဝ်းဢမ်ႇလႆႈယဝ်ႉၼႆ မိူဝ်ႈၼၼ်ႉၼႆႉ ပိူၼ်ႈၸင်ႇတေၸၢင်ႈ ပိုၼ်ၽၢဝ်ႇၵွၼ်းၶေႃၶႃႈ။ ပိူၼ်ႈပိုၼ်ၽၢဝ်ႇတႃႇတေၵေႃႇတင်ႈလူင်ပွင်ၸိုင်ႈၶႃႈ။ ႁဝ်းမႃးတူၺ်းထႅင်ႈ ယုၵ်ႉတူဝ်တႅၵ်ႈမၼ်း မိူၼ်ၸိူင်ႉၼင်ႇ မိူင်းသီးရီးယႃးၶႃႈၼေႃႈ။ မိူင်းသီးရီးယႃးၼႆႉ ၶဝ်တိုၵ်းတေႃးၵၼ်ၼႆႉ 54 ပီၼႆႉ ဢၼ်ၶဝ်ပိုၼ်ၽၢဝ်ႇၵွၼ်းၶေႃလႆႈၼႆႉ ဢၼ်ၶဝ်ပိုၼ်ၽၢဝ်ႇ တင်ႈလူင်ပွင်ၸိုင်ႈလႆႈ ပဵၼ်တၢင်းၵၢၼ်ၼၼ်ႉၼႆႉ မိူဝ်ႈၶဝ်ႁူမ်ႈၵၼ်ၵူႈၶိူဝ်းၶိူဝ်း ယဝ်ႉၵေႃႈ ႁူမ်ႈၵၼ်ၵူႈၸုမ်းၸုမ်းသေ တိုၵ်းလိုပ်ႈပႅတ်ႈ ပရထႃးၼႃးထိပတီး ပႃႇသျႃး ဢႃႇသၢတ်ႈ။ ဢၼ်ၼၼ်ႉၵေႃႈ ဢမေႇၸဝ်ႈသလႃႇၵေႃႈ လၢတ်ႈဝႃႈ ၵူႈၶိူဝ်းၶိူဝ်း ၸိူဝ်းလုၵ်ႉၶိုၼ်ႈတေႃႇသူႈၼႆႉ ႁဝ်းတေမႅင်ႇဢႃႇၼႃႇၵၼ်။ ၵူၺ်းၵႃႈ မိူဝ်ႈလဵဝ်ၼႆႉ မိူဝ်ႈႁဝ်းပႆႇမီးလွင်ႈလိူၵ်ႈတင်ႈၼႆႉ ႁဝ်းတေပဵၼ်ၵေႃႉဢၼ်ၵေႃႇတင်ႈလူင်ပွင်ၸိုင်ႈ ဢွၼ်ႁူဝ်ၵေႃႇတင်ႈလူင်ပွင်ၸိုင်ႈ မၼ်းၵေႃႈယုၵ်ႉဢဝ်တူဝ်မၼ်းပဵၼ် ပရထႃးၼႃးထိပတီးၶႃႈၼႃႇ။ ဢမေႇၸဝ်ႈသလႃႇၼႃႇၶႃႈၼႃႇ ဢမေႇၸဝ်ႈသလႃႇ ဢၼ်ပဵၼ်မီးၼူတ်ႇ ယူႇယၢဝ်းယၢဝ်းၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ မိူဝ်ႈၵူႈပွၵ်ႈတႄႉ သႂ်ႇသိူဝ်ႈၶူဝ်း သိူဝ်ႈၶူဝ်း ၵူၼ်းဢၼ်ၵူၼ်းမိူင်း သိူဝ်ႈၶူဝ်းၽိူၵ်ႇၶူဝ်းၶၢဝ် ဢၼ်ၵေႃႈ ၶဝ်ႈပၢင်တိုၵ်း ၵူၺ်းၵႃႈဝႃႈၼႆ မႃးတႄႉ မႃးမႄးတႅင်ႇၼႃႈ တႅင်ႇတူဝ်တႅင်ႇတႃၵေႃႈ ၼုင်ႈသႂ်ႇသိူဝ်ႈသုတ်ႇ ၽုၵ်ႇၼဵၵ်ႉထၢႆႉၼေႃႈ သႂ်ႇသိူဝ်ႈ သႂ်ႇတၢႆၶေႃး ႁဵတ်းၼႆ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၶဝ်ၵေႃႈ ယွမ်းႁပ်ႉမၼ်းၼေႃႈ ၵမ်းၼၼ်ႉ ဢိတ်ႇသရေးၶဝ်ၵေႃႈ ယွမ်းႁပ်ႉမႃး ၵူႈမိူင်းမိူင်းၼႆႉ ဢွၼ်ၵၼ်ယွမ်းႁပ်ႉမၼ်းပဵၼ် ပရထႃးၼႃးထိပတီးၶႃႈ။ ယွၼ်ႉဝႃႈ မၼ်းပဵၼ်ၵူၼ်းၵေႃႉဢၼ်ဢွၼ်ႁူဝ်ပိူၼ်ႈသေလႄႈ ၵေႃႇတင်ႈ ၵူႈၸုမ်းၸုမ်းၼႆႉ ၶဝ်ႈမႃးႁူမ်ႈမၼ်းသေလႄႈ တေႃႇသူႈ တေႃႇသူႈမႃးယဝ်ႉ ပေႉယဝ်ႉၼႆ မၼ်းၸႂ်ႈဢဝ်တႃႇမၼ်းၵူၺ်း။ ဢၼ်ၶဝ်ႈမႃးတေႃႇသူႈ ဢၼ်ၵူႈၶိူဝ်းၶိူဝ်း ယိူင်းဢၢၼ်း ၶႂ်ႈလႆႈတႃႇသုၼ်ႇလႆႈသုၼ်ႇပဵၼ် တၢင်းၽၢႆႇမၼ်းၼႃႇ ၶဝ်ႈမႃးဢုပ်ႇၵၼ် မႅင်ႇဢႃႇၼႃႇၵၼ်။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းပႆႇမီးၶၢဝ်းယၢမ်းလိူၵ်ႈတင်ႈ ႁဝ်းတိုၵ်ႉတေၸႃႉ တိုၵ်းပေႉမႃးလႆႈၵူၺ်းလႄႈ ႁဝ်းပဵၼ်လူင်ပွင်ၸိုင်ႈၸူဝ်ႈၶၢဝ်းၵူၺ်း။ ပေႃးဝႃႈလိူၵ်ႈတင်ႈလႆႈလီလီယဝ်ႉ ၵၢၼ်မိူင်းငမ်းယဵၼ်လီလီယဝ်ႉ မိူဝ်ႈၼၼ်ႉ ၵူႈၸၢဝ်းၶိူဝ်းတေလႆႈမီးလွင်ႈထၢင်ႇႁၢင်ႈ။ ႁဵတ်းၼၼ်သေလႄႈ ဢၼ်ၼၼ်ႉတႄႉ မၼ်းဢဝ်တႃႇမၼ်းၼႆၶႃႈၼႃႇ ဢမေႇၸဝ်ႈသလႃႇၼၼ်ႉတႄႉ လႆႈတၢင်းယွမ်းႁပ်ႉဢႃႈၶႃႈ။ ၵွၼ်ႇတၢင်းၼႆႉ ဢမေႇၸဝ်ႈသလႃႇၼႆႉ မၼ်းလႆႈၶေႃႈၵၢဝ်ႇႁႃ ဢၼ်ဢမေႇရိၵၢၼ်ႇၶဝ် တၢင်ႇတၢင်းၽိတ်းပၼ်မၼ်းဝႃႈ ပဵၼ်ၽူႈၵေႃႇၵၢၼ်ႁၢႆႉၶႃႈၼေႃႈ။ တင်ႈသူးငိုၼ်းဝၼ်း တင်ႈသူးငိုၼ်း ၽႂ်ၺွပ်းလႆႈ ဢမေႇၸဝ်ႈသလႃႇၼႆႉ ဢမေႇရိၵၢၼ်ႇၶဝ် ယင်းတေပၼ်ငိုၼ်းထႅင်ႈမိူၼ်တၢင်းၶႃႈၼေႃႈ။ ၵူၺ်းၵႃႈ ဝၢႆးလင်မႃးၼႆႉ မၼ်းပဵၼ် မၼ်းၶိုၼ်းပိၼ်ႇပၢႆႇလွၵ်း လႅၵ်ႈလၢႆႈ လွၵ်းလၢႆးႁဵတ်းသၢင်ႈမၼ်းၼႆၵေႃႈ ႁဵတ်းႁႂ်ႈၵူၼ်းၼႂ်းမိူင်းသီးရီးယႃးၶဝ် ယွမ်းႁပ်ႉသဵင်ႈၵႃႈၼႆႉ ၼႃႇၼႃႇၸၢတ်ႈ ဢၼ်ဝႃႈ ၵူႈမိူင်းမိူင်း လၢႆလၢႆမိူင်းၵေႃႈ ဢွၼ်ၵၼ်မၵ်းမၼ်ႈ မၼ်းပဵၼ်ပရထႃးၼႃးထိပတီးၵႂႃႇၼႃႇ။ ဢၼ်ၼႆႉ ႁဝ်းၶႃႈယူႇတၢင်းလၢႆးၵၢၼ်တေႃႇသူႈၼႃႇ ႁဝ်းတေလႆႈလဵပ်ႈႁဵၼ်းၸိူဝ်းပုၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၽူႈၼမ်းယၢင်းၶဝ်ႁဵတ်းၼႆႉ ပေႃးမႃးတႅၵ်ႈၵၼ်ၼႆ ဢဝ်တၢင်းပိင်ႇၺႃႇ ၵၢၼ်ဝႃႈပိင်ႇၺႃႇၼႆႉ ဢမ်ႇၸႂ်ႈဝႃႈ မၼ်းမေႃလၢတ်ႈၵႂၢမ်းမၢၼ်ႈ မေႃလၢတ်ႈဢင်းၵိတ်ႉ မေႃလၢတ်ႈထႆး မၼ်းမီးပိင်ႇၺႃႇၼႃႇ ဢမ်ႇၸႂ်ႈၼႃႇ။ မၼ်းတေလႆႈတူၺ်းဝႃႈ ၵၢၼ်မိူင်းတီႈမၼ်းပႆယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ် ၵၢၼ်မိူင်းတီႈမၼ်းလဵၼ်ႈယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ် မၼ်းပဵၼ်ၶၵ်ႉတွၼ်ႈဢၼ်လႂ် ၵူၼ်းၼႂ်းမိူင်းႁူမ်ႈတုမ်တူႉ မီးလၢႆၸၢဝ်းၶိူဝ်း ယွမ်းႁပ်ႉမၼ်း။ ၵမ်းၼႆႉ ၵူၼ်းၼႂ်းမိူင်းယၢင်းၶဝ် ဢၼ်ယွမ်းႁပ်ႉမၼ်း မီးလၢႆၸုမ်း မၼ်းတေလႆႈတူၺ်းတီႈၼၼ်ႈ။ ၵမ်းၼႆႉ ဢၼ်ၼွၵ်ႈမိူင်းၼႆႉ ဢႃႇၼႃႇပႃႇဝႃႇ ဢၼ်ၼွၵ်ႈမိူင်းၶဝ်သူၼ်ၸႂ်မၼ်းၼႆႉ မီးၵႃႈႁိုဝ်။ တႄႉတႄႉမၼ်းၼႆႉ ၽူႈၼမ်းၵေႃႈ ၽူႈၼမ်း KTLA ၼႆႉ ထုၵ်ႇလီလႆႈဝူၼ်ႉတူဝ်ၼႆႉၶႃႈ။ တႄႇဝႃႈ ၵမ်းလိုၼ်းသုတ်းမႃး ပေႃးတႅၵ်ႈၵၼ် မၼ်းမိူၼ်ပၢႆးဝူၼ်ႉၶွင် တေႃႇၸူဝ်ႈမျႃႉ လႄႈတင်း ပၢႆးဝူၼ်ႉၶွင်ၸဝ်ႈမိူင်းၸိုၼ်ႈၼၼ်ႉ မိူၼ်ၵၼ်ၼႆၶႃႈၼႃႇ မိူၼ်ၵၼ်ၼႆ။ ဢမ်ႇၵႂႃႇထၢမ်သဵင်ၵၢင်ၸႂ်သင် ၶၢၼ်ႉဢဝ်ၵူၼ်းဝၢၼ်ႈၵူၼ်းသူၼ်ၼႆႉ မႃးႁၼ်လီဢဝ်ၵမ်ႉထႅမ်ဢႃႈ။ မိူဝ်ႈလဵဝ်ၼႆႉ တီႈမိူင်း တီႈဝဵင်း တီႈၵေႃႉထုလီၼႆႉတႄႉ ၶဝ်ပူၵ်းတင်ႈၸွမ်ပိဝ်ၶဝ် တဵမ်မူတ်းယဝ်ႉၶႃႈၼေႃႈ။ ၸွမ်ပိဝ်ယၢင်းၽိူၵ်ႇၶဝ်ၼၼ်ႉ တဵမ်မူတ်းယဝ်ႉ။ ၵူၺ်းၵႃႈ ပေႃးႁဝ်းၶႃႈမႃးတူၺ်း ၵူၼ်းၼႂ်းမိူင်းယၢင်းၶဝ် သုၼ်ႇယႂ်ႇၼႆႉ ဢမ်ႇႁၼ်လီၶႃႈ။ ယွၼ်ႉဝႃႈၼႆ ၽႅၼ်ႇလိၼ်မိူင်းယၢင်းၼႆႉ ႁဝ်းတေဢဝ်ၵေႃႉထုလီၼႆႉ ဢိတ်းဢွၼ်ႇၵႂႃႇႁႃႉၼႆ ပိူၼ်ႈဢွၼ်ၵၼ်တင်ႈၵຳထၢမ်ၸိူင်ႉၼႆၶႃႈ။ မိူင်းယၢင်းၼႆႉ ႁဝ်းၸပ်းတိတ်းလႅၼ်လိၼ်ထႆး ၸပ်းတိတ်းလႅၼ်လိၼ်မွၼ်း ၸပ်းတိတ်းလႅၼ်လိၼ်မၢၼ်ႈ ႁဵတ်းသင်လႄႈ တိုၵ်ႉလႆႈဢဝ်ဢိတ်းဢွၼ်ႇၵၼ်ၼႆ ပေႃးမႃးပိုၼ်ၽၢဝ်ႇၵွၼ်းၶေႃယဝ်ႉလႃႇ။ လွင်ႈၽွမ်ႉႁူမ်ႈမိူင်းယၢင်း သမ်ႉပႆႇၵိူတ်ႇၶိုၼ်ႈၼႆလႄႈ ပိုၼ်ၽၢဝ်ႇၵွၼ်းၶေႃယဝ်ႉလႃႇ။ ဢၼ်ၼႆႉ ၵူၼ်းမိူင်းယၢင်းၶဝ် ဢၼ်ၼႆႉ ၵူၼ်းမိူင်းယၢင်းၶဝ် ၵမ်ႈၼမ်ၼႆႉ တင်ႈၵႂၢမ်းထၢမ်ၶႃႈၼေႃႈ။ ယဝ်ႉၵေႃႈ ၵမ်ႈၼမ်ၵေႃႈ ဢမ်ႇႁၼ်လီၶႃႈ။ ပွင်ႇဝႃႈ ၵွၼ်းၶေႃၼၼ်ႉတႄႉ ပိုၼ်ၽၢဝ်ႇၵႂႃႇလႆႈယူႇ၊ ၵူၺ်းၵႃႈ တႃႇတေလႆႈတၢင်းယွမ်းႁပ်ႉၼၼ်ႉတႄႉ လွင်ႈယႂ်ႇၶႃႈၼႃႇ။ ပေႃးပိုၼ်ၽၢဝ်ႇၵွၼ်းၶေႃယဝ်ႉလႄႈ ဢမ်ႇလႆႈတၢင်းယွမ်းႁပ်ႉၼႆ မၼ်းၸင်ႇဝႃႈ ဢၼ်ၵူၼ်းၸိူဝ်းဢၼ်ၵႂႃႇတုၵ်ႉယၢပ်ႇၸွမ်း ဝၼ်းမိူဝ်းၼႃႈၼႆႉ တေၸၢင်ႈပဵၼ် ၶိူင်ႈမိုဝ်းပၼ်သိုၵ်းမၢၼ်ႈၶိုၼ်းၼေႃႈ ၼႃႇ။ ဢၼ်ပိုၼ်ၽၢဝ်ႇၵွၼ်းၶေႃၼႆႉ ပေႃးဝႃႈမၼ်းလႆႈၸႂ်ၵူႈၸၢဝ်းၶိူဝ်းၼႂ်းမိူင်းယၢင်း ဢမ်ႇလႆႈၸႂ်ၵူၼ်းသုၼ်ႇယႂ်ႇၼႂ်းမိူင်းယၢင်းဢႃႈ ပိုၼ်ၽၢဝ်ႇၵွၼ်းၶေႃၼႆႉ မၼ်းၶဝ်ႈတၢင်းမၢၼ်ႈၼႆႉ ၶဝ်ႈၵဵမ်းၵၢၼ်မိူင်းၶွင်မၢၼ်ႈ။ မၢၼ်ႈတေလၢတ်ႈဝႃႈ ၶဝ်မီးၼႃႈတၢင်းပၢႆးဝူၼ်ႉ ၶႂ်ႈၽၢတ်ႇဢွၵ်ႇ ႁဵတ်းႁႂ်ႈတႅၵ်ႇငၢၵ်ႈ မၢၼ်ႈၵေႃႈတေၸၢင်ႈၸႂ်ႉၶိူင်ႈမိၼ်တိုၵ်း ၸႂ်ႉႁႅင်းသိုၵ်းတဵမ်တီႈ။ ၵမ်းၼႆႉ ပေႃးဝႃႈမၢၼ်ႈၸႂ်ႉႁႅင်းသိုၵ်းတေႃႇၶဝ်ၸိူင်ႉၼၼ်ၼႆႉ ဢမ်ႇမီးၸုမ်းလႂ်ၵႂႃႇၸွႆႈၶဝ်ၼႆ ၵမ်းၼႆႉ ၶဝ်ၵေႃႈတေဝႃႈ ပိူၼ်ႈမီးၽႂ်မႃးၸွႆႈႁဝ်းလူး၊ မီးၽႂ်မႃးၵႃႈဝႆႉၵႃႈၶၼ်ႁဝ်းလူး။ ပေႃးၼၼ်ၵေႃႈ ႁဝ်းၵေႃႈၶႄႉဢၢႆႈၵေႃႈ ႁဵတ်းၵေႃႉမၢၼ်ႈၼႃႇ ၼႆႉ ၵမ်းလိုၼ်းသုတ်းမႃး မၼ်းတေၵႂႃႇၼႅဝ်းတၢင်းဢၼ်ၼႆႉၶႃႈၼေႃႈ။ ဢၼ်ၼႆႉ မိူင်းယၢင်းၶဝ်ၼေႃႈ၊ ဢၼ်ၼႆႉ ၼႂ်းမိူင်းယၢင်း ၼႂ်းၶၢဝ်းယၢမ်း တိုၵ်ႉပိုၼ်ၽၢဝ်ႇၵွၼ်းၶေႃ မိူဝ်ႈဝၼ်းထီႉ 6 ထိုင်မႃးဝၼ်းမိူဝ်ႈၼႆႉ ဝၼ်းထီႉ 8 ၽၢႆႇတၢင်းမိူင်းယၢင်းၶဝ် ဢွၵ်ႇမႃးသၢၼ်ၶတ်း တင်းၼမ်တင်းလၢႆၶႃႈၼေႃႈ ဝႃႈ ဢၼ်ၶဝ်ႁဵတ်းၵႂႃႇၼၼ်ႉ မၼ်းပဵၼ်လွင်ႈတၢင်းၶႂ်ႈလႆႈဝႆႉ မၼ်းသုၼ်ႇ မၼ်းၵဵဝ်ႇၶွင်ႈသင်ႁဝ်း ဢွၼ်ၵၼ်ယၢင်ႈၶဝ်ၵေႃႈ ဢွၼ်ၵၼ်လၢတ်ႈၵႂၢမ်းၶဝ်ၼႆၶႃႈၼေႃႈ။ တႄႉတႄႉမၼ်းၼႆႉ ပိုၼ်ၽၢဝ်ႇၵွၼ်းၶေႃမၼ်းၼၼ်ႉလႄႈ မိူဝ်ႈလႂ်လႄႈ ႁဝ်းၽွမ်ႉၵၼ်ၵူႈၶိူဝ်းၼႂ်းမိူင်းၼၼ်ႉယဝ်ႉ ၼၼ်ႉၵေႃႈ ႁဝ်းၽွမ်ႉၵၼ်ၵူႈၸုမ်းယဝ်ႉ ၵၢၼ်တိုၵ်းသိုၵ်းႁဝ်း ပဵၼ်ၽၢႆႇပေႉပုၼ်ႈယဝ်ႉ ၵၢၼ်မိူင်းၼွၵ်ႈမိူင်းၼႂ်းမိူင်း မီးၵူၼ်းယွမ်းႁပ်ႉယဝ်ႉ ၼႆတႄႉ ဢၼ်ၼၼ်ႉတႄႉ ထုၵ်ႇလီလႆႈ ပိုၼ်ၽၢဝ်ႇၵွၼ်းၶေႃၶႃႈၼေႃႈ။ မိူဝ်ႈလဵဝ်ၼႆႉ တေႃႇႁႂ်ႈၶဝ်ပိုၼ်ၽၢဝ်ႇၵွၼ်းၶေႃၼႆ မိူင်းဢၼ်ၽွမ်ႉတေမႃးႁတ်းလူင်းတိုၼ်းလၢင်းၼႂ်းပိုၼ်ႉတီႈၵေႃးထူလေးၼၼ်ႉ မီးမိူင်းလႂ်ၶႃႈၼႃႇ။ မိူၼ်ၸိူင်ႉဝႃႈ မိူင်းထႆး မိူဝ်ႈလူင်းတိုၼ်းလၢင်းၼႂ်းၵေႃးထူလေးဢႃႉၼႆႉ မၢၼ်ႈတေဝႃႈႁိုဝ် သူၼႆႉၵႂႃႇၵမ် သူၵႂႃႇပၼ်ႁႅင်းၸုမ်းၸႅၵ်ႇၽေၽႅၼ်ႇ ၸုမ်းဢၼ်ၸႅၵ်ႇၽေၽႅၼ်ႇလိၼ် မၢၼ်ႈၼၼ်ႉ တေၼႄတၢင်းၽိတ်းသႂ်ႇထႆးၶႃႈ ပိူဝ်ႈဝႃႈ ထႆးမိူဝ်ႈလူင်းတိုၼ်းလၢင်းၼႂ်းၶၢဝ်းယၢမ်းမိူဝ်ႈလဵဝ် ဝႃႈမိူဝ်ႈလဵဝ်ၼႆႉ ထႆးၶဝ်ၵေႃႈ ဢမ်ႇၵႃႈၶၼ်သင်ၼႃႇ ပိူၼ်ႈၵေႃႈ ဢမ်ႇသူၼ်ၸႂ်သင်တႄႉတႄႉၼႃႇ ဢၼ်ပဵၼ်လွင်ႈဢၼ်မိူင်း လွင်ႈဢၼ် KTLA ၶဝ်ၼႆႉၶႃႈၼေႃႈ KTLA ၶဝ်ပိုၼ်ၽၢဝ်ႇၵွၼ်းၶေႃၼၼ်ႉ လႆႈတၢင်းယွမ်းႁပ်ႉ ယဝ်ႉၵေႃႈ ဢမ်ႇမီးၽႂ်သူၼ်ၸႂ်တႄႉတႄႉ။ မၼ်းမိူၼ်ၸိူင်ႉဝႃႈ ၵူၼ်းၵေႃႉၼိုင်ႈၶႂ်ႈလႆႈၵေႃႈ ပိုၼ်ၽၢဝ်ႇဝႆႉယဝ်ႉ ၵူၼ်းဢမ်ႇႁူႉၵၢၼ်မိူင်းၵေႃႈ ႁၼ်လီၵမ်ႉထႅမ်ၸွမ်းၵႂႃႇယဝ်ႉ မၼ်းမွၵ်ႈၵႃႈၼၼ်ႉၼႆၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ လီသေလၢႆၶႃႈၼႃႇ တႄႉတႄႉၼႆႉ လုၵ်ႈၸၢႆးၵူႇမဵဝ်းၼႆႉ ၶဝ်လႆႈႁဵၼ်းလႆႈသွၼ်ၼေႃႈ ၼမ်ႉၵတ်ႉတၢင်းၶႅၼ်ႇၶဝ်ၵေႃႈမီး ၵူၺ်းၵႃႈဝႃႈ ၵၢၼ်မိူင်းၶဝ်မၼ်းတိုၼ်ႈႁႅင်းၼႃႇၼႃႇ ၶဝ်တိုၵ်ႉၵႂႃႇၶႂ်ႈလႆႈဢဝ် ပိုၼ်ႉတီႈလဵၵ်ႉလဵၵ်ႉလွၵ်ႉလွၵ်ႉၼႆႉ မၼ်းၶႂ်ႈၵႂႃႇၼႅဝ်းတၢင်းၸၢဝ်းၶိူဝ်းၼႂ်းမိူင်းတႆးႁဝ်းၼၼ်ႉၶႃႈၼႃႇၼေႃႈ။ ၼၼ်ႉၵေႃႈ ၵဝ်လႆႈမႃးဝႃႈ ဢၼ်ၼႆႉပဵၼ်မိူင်းၵဝ် ဢၼ်ၼႆႉပဵၼ်မိူင်းမႂ်းဢႃႉၼႃႇ မၼ်းၶႂ်ႈၵႂႃႇလႆႈပီႈၼွင်ႉ ၵူဝ်းၵၢင်ႉၶဝ်ၵေႃႈလႆႈမႃးၵႃႈၼႆႉ ၼႆႉၵေႃႈတင်ႈတီႈၽွင်းငမ်းတူဝ်ၵဝ်ႇၶဝ် တၢင်းၶဝ်ၵေႃႈလႆႈမႃးၵႃႈၼႆႉ ဢၼ်ၼႆႉပဵၼ်မိူင်းပလွင်ၶဝ် မၼ်းၶႂ်ႈၵႂႃႇၼႅဝ်းတၢင်းဢၼ်ၸၢဝ်းၶိူဝ်း ၵူႈၸၢဝ်းၶိူဝ်းၼႂ်းမိူင်းတႆးၼၼ်ႉ ပဵၼ်မႃးယူႇၼေႃႈ။ ဢၼ်ယၢင်ႈၶဝ်ပဵၼ်ၼႆႉၵေႃႈ တိုၵ်ႉၵႂႃႇလၢႆးၼၼ်ႉၼႆႉ ဢၼ်ၼၼ်ႉတႄႉ ႁဝ်းထုၵ်ႇလီလႆႈ ၵၢၼ်ၵွၼ်းၶေႃၼၼ်ႉတႄႉ ၶႃႈယုမ်ႇယမ်ဝႃႈ ၵူႈၵေႃႉၵေႃႉၶႂ်ႈလႆႈ ၵူႈၶိူဝ်းၶိူဝ်းၶႂ်ႈလႆႈ ၵူႈၸုမ်းၸုမ်းၶႂ်ႈလႆႈ ၵူၺ်းၵႃႈ တႃႇတေလႆႈၼၼ်ႉတႄႉ ငဝ်ႈၶၢမ်ႇပိုၼ်ႉမၼ်းၼၼ်ႉတႄႉ ၵၢၼ်ၵွၼ်းၶေႃၼၼ်ႉ တေလႆႈၽွမ်ႉႁူမ်ႈၵၼ် ပဵၼ်တပ်ႉသိုၵ်းၵၼ်ၵႅၼ်ႇၶႅင်ယဝ်ႉ။ ပေႃးပဵၼ်တပ်ႉသိုၵ်းၵၼ်ၵႅၼ်ႇၶႅင်ယဝ်ႉ တိုၵ်းပေႉလူင်ပွင်ၸိုင်ႈ သုၼ်ႇယႂ်ႇ။ ပေႃးတိုၵ်းပေႉလႆႈယဝ်ႉၼႆ ၼွၵ်ႈမိူင်းၼႆႉ လမ်ႇလွင်ႈ မိူင်းလႂ်တေၵမ်ႉထႅမ်ပၼ်ႁဝ်း။ ပေႃးဝႃႈႁဝ်းၵၢၼ်ဝႃႈ ႁဝ်းတင်ႈမိူင်းၵွၼ်းၶေႃၼႆ တေလႆႈမီးမိူင်းလႂ်မိူင်းၼိုင်ႈ ႁႂ်ႈလႆႈၵမ်ႉထႅမ်ပၼ်ႁဝ်း။ ႁဝ်းမီးငိုၼ်း လူင်းတိုၼ်းလၢင်း ၵႃႉၶၢႆတေႃႇၶဝ် မိူင်းတေႃႇမိူင်းလႆႈ။ ၵမ်းၼႆႉ တၢင်ႇမိူင်းၸိူဝ်းၼၼ်ႉ ၶိူင်ႈၵွင်ႈၵၢင်ႇၼႆႉ ပေႃးဝႃႈႁဝ်းႁဵတ်းၵေႃႉမိူင်းလႂ် ႁဝ်းတေသိုဝ်ႉမိူင်းၼၼ်ႉလႆႈ။ မၼ်းတေပဵၼ်ၸိူင်ႉၼၼ်။ မိူၼ်ၸိူင်ႉမိူဝ်ႈလဵဝ်ၼႆႉ တေႃႇႁႂ်ႈပိုၼ်ၽၢဝ်ႇၵွၼ်းၶေႃပုပ်ႉ မႃးယွၼ်းသိုဝ်ႉၶိူင်ႈလၢၵ်ႈၼၢၵ်ႈထႆး ပဵၼ်တၢင်းၵၢၼ်ၼႆ ထႆးဢမ်ႇႁတ်းၶၢႆပၼ်ၶႃႈလူး။ ယွၼ်ႉဝႃႈ တေတုမ်ႉတိူဝ်ႉတေႃႇ လွင်ႈၵႃႉၶၢႆသိုၵ်းမၢၼ်ႈလႄႈ မိူင်းထႆးဝႃႈၼႃႇ။ ၼၼ်ႉၼေႃႈ မၼ်းပဵၼ်ပၼ်ႁႃတီႈဝႃႈ ဢၼ်ယၢင်းၶဝ်ၼၼ်ႉ ၶႂ်ႈလႆႈၼႃႇပူၼ်ႉတီႈ ဢမ်ႇလဵပ်ႈႁဵၼ်းၵၢၼ်မိူင်းပႃႈၼႃႈပႃႈလင်။ ဝူၼ်ႉဝႃႈ ၸဝ်ႈၵဝ်ႇၼႆႉ တိုၵ်းပေႉမႃးယဝ်ႉ ဢၢၼ်းပိုၼ်ၽၢဝ်ႇၵွၼ်းၶေႃယဝ်ႉ ၶႂ်ႈလႆႈပိုၼ်ႉတီႈဢွၼ်ႇၵႅပ်ႈၵႅပ်ႈၼႃႇ။ ဢၼ်ၼၼ်ႉတႄႉ ဢမ်ႇလႆႈမႃးလႆႈလွင်ႈဢွင်ႇမၢၼ်။ ၵူၺ်းၵႃႈ ၵမ်းလိုၼ်းသုတ်းမႃးတႄႉ ၵူၼ်းမိူင်းတေလႆႈတူၵ်းယၢၵ်ႈတူၵ်းၽၢၼ်ၼႃႇ။ ပိုၼ်ႉတီႈၸိူဝ်းၼႆႉ သူၸိူဝ်းၼႆႉ ၵူၼ်းမိူင်းၸိူဝ်းၼႆႉ သူပၼ်ႁႅင်းၸုမ်းၼႆႉ ၽၢတ်ႇဢွၵ်ႇလူင်းၼႃႇ။ ၵမ်းၼႆႉ ၵူၼ်းမိူင်းၸိူဝ်းၼႆႉၵေႃႈ ၺႃးမၢၼ်ႈၼႆႉ ၽဵဝ်ႈမိပ်ႇငႅၼ်းတဵၵ်းတဵင် ၶဝ်ႈတၢင်းမၢၼ်ႈတဵမ်တဵမ်ဢႃႉၼႃႇ။ ဢၼ်ၼၼ်ႉၵေႃႈ ပဵၼ်ဢၼ်လီလႆႈၾၢင်ႉသတိ ၸၢဝ်းၶိူဝ်းၸိူဝ်းဢၼ်ဝႃႈ ၶႂ်ႈလႆႈၵွၼ်းၶေႃၼၼ်ႉတႄႉ မၼ်းၵူႈၸၢဝ်းၶိူဝ်းၶႂ်ႈလႆႈဢႃႉ။ ၵူၺ်းၵႃႈ တႃႇတေလႆႈၼၼ်ႉ လွင်ႈၽွမ်ႉႁူမ်ႈတၢင်းၵၢၼ်သိုၵ်းၼႆႉ လမ်ႇလွင်ႈတီႈသုတ်း။ ၽွမ်ႉႁူမ်ႈၵၼ် မီးႁႅင်းသိုၵ်းတေႃႇသူႈယဝ်ႉၼႆ ၵၢၼ်မိူင်းၼၼ်ႉ ႁဝ်းလူဝ်ႇပေႉပုၼ်ႈလႆႈထႅင်ႈၼႃႇ။ ပေႃးလႆႈဢၼ်ၼၼ်ႉတႄႉ ၵၢၼ် ပေႃးဝႃႈသိုၵ်းၽွမ်ႉႁူမ်ႈမီးယဝ်ႉ ၵၢၼ်မိူင်းၼွၵ်ႈမိူင်းၼႂ်းမိူင်း ၵႅၼ်ႇၶႅင်ယဝ်ႉ ၵၢၼ်ၵႃႉၵၢၼ်ၶၢႆ ပၢႆးမၢၵ်ႈမီး ၽွမ်ႉတႃႇတေလေႃႇလဵင်ႉ ၸိုင်ႈမိူင်းၸဝ်ႈၵဝ်ႇယဝ်ႉၼႆ ဢၼ်ၼၼ်ႉတႄႉ ပိုၼ်ၽၢဝ်ႇၵွၼ်းၶေႃၵေႃႈ ဢမ်ႇၽိတ်းၶႃႈၼေႃႈ။ ၵူၺ်းၵႃႈ ပေႃးဝႃႈတိုၵ်းမိူၼ်ၸိူင်ႉၼင်ႇယၢင်း တီႈ KTLA ၶဝ်ပိုၼ်ၽၢဝ်ႇဝႃႈၼၼ်ႉတႄႉ တိုၵ်ႉလႆႈဝႃႈ ပဵၼ်ဢၼ်ယုပ်ႈယွမ်း ပၢႆးဝူၼ်ႉ လၢႆးႁဵတ်းသၢင်ႈ တၢင်းၵၢၼ်မိူင်း တီႈလဵဝ်ဝႃႈၼႆ ဢၼ်ႁဝ်းၶႃႈမႃးလဵပ်ႈႁဵၼ်း လဵပ်ႈထတ်းသၢင်တူၺ်းၶႃႈၼေႃႈ။ ဢမ်ႇလႆႈသႄႉတႆးၼင်ႇၵဝ်ႇၶႃႈ ၼႂ်းၾဵတ်ႉ ၼႂ်းလၢႆး တိၵ်ႉတွၵ်ႉ ၵေႃႈတဵမ်ၵႂႃႇမူတ်းၶႃႈ။ ဢၼ်ၼၼ်ႉတႄႉ ယူႇတီႈပၢႆးဝူၼ်ႉႁဝ်းၶႃႈၼၼ်ႉၶႃႈၼေႃႈ။ တိုၵ်ႉယူႇၼႂ်းထိူၼ်ႇသေၵွၼ်းၶေႃၼႆႉ မၼ်းတိုၵ်ႉမႅၼ်ႈၼႃႇၶႃႈ။ ပီႈၼွင်ႉၶဝ်ဝႃႈၼၼ်ႉၵေႃႈ ၸႂ်ႈယူႇၶႃႈၼေႃႈ။ မိူင်းတႆးႁဝ်း ပေႃးလႆႈၽွမ်ႉၵၼ် မိူင်း ဢမ်ႇယိုဝ်းဢဝ်ၵေႃႈလႆႈယဝ်ႉ လူဝ်ႇႁႂ်ႈသိုၵ်းတႆးႁဝ်း ၵၼ်ၵူၺ်း လူဝ်ႇလႆႈ လူဝ်ႇႁႂ်ႈသိုၵ်းတႆးၽွမ်ႉၵၼ်ၵူၺ်းၶႃႈ ဝႃႈၼႆၶႃႈၼေႃႈ။ မၼ်းမႅၼ်ႈယဝ်ႉၶႃႈ။ ဢၼ်လႆႈသဵင်ဝႃႈ ပေႃးမၼ်းမီးလွင်ႈၽွမ်ႉၵၼ်ၼႆလႄႈ တီႈဢၼ်ၶႂ်ႈလႆႈၼၼ်ႉလႄႈ ၵမ်းလိုၼ်းသုတ်းမႃးၼႆႉ ၵေႃႉဢၼ်လႆႈၵေႃႈ မၼ်းၸူမ်းၵႂႃႇၸူးၵမ်းၵူၺ်း၊ ၵေႃႉဢၼ်ဢမ်ႇပႆႇၶႂ်ႈၽွမ်ႉ မၼ်းပႆႇထိုင်ၶၢဝ်းယၢမ်းမၼ်းၼႆ ဢၼ်ပွင်ႇၸႂ်ၸိူင်ႉၼၼ်သေၵေႃႈ ဢၢၼ်းဝၢင်းၽႅၼ်ဢဝ် ႁႂ်ႈတပ်ႉသိုၵ်းၸဝ်ႈၵဝ်ႇၵႅၼ်ႇၶႅင်၊ ဢၢၼ်းဝၢင်းၽႅၼ်ႁႂ်ႈၵူၼ်းမိူင်းၸဝ်ႈၵဝ်ႇ မီးပိင်ႇၺႃႇတၢင်းႁူႉ၊ ဢၢၼ်းဝၢင်းၽႅၼ်ဢဝ် ႁႂ်ႈၵၢၼ်ၵႃႉၵၢၼ်ၶၢႆၼၼ်ႉ လီၶိုၼ်ႈၼႆ ဢၼ်ၶဝ်ၵႂႃႇၸွမ်းၶၵ်ႉတွၼ်ႈၸိူဝ်းၼၼ်ႉတႄႉ ၶဝ်တေဢမ်ႇယွမ်းႁပ်ႉလႆႈလွင်ႈ ပိုၼ်ၽၢဝ်ႇၵွၼ်းၶေႃယဝ်ႉဝႃႈ။ ၸိူင်ႉၼၼ်လႄႈ ပိုၼ်ၽၢဝ်ႇၵွၼ်းၶေႃလႄႈ ၽႂ်ၵေႃႈပိုၼ်ၽၢဝ်ႇလႆႈၶႃႈလႄႈ ၵူၺ်းၵႃႈဝႃႈ သွင်ႇမၼ်းတေလၢႆ ဢၼ်ၼၼ်ႉတႄႉ မၼ်းလမ်ႇလွင်ႈၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းၶႃႈဢဝ်မိူင်းယၢင်းၼႆႉ ပဵၼ်တွၼ်ႈသွၼ်ၼေႃႈ။ တႆးႁဝ်းၶႃႈၼႆႉၵေႃႈ ပဵၼ်မႃးတၢင်း မၢင်ၵေႃႉၵေႃႈ တႆးႁဝ်းၵေႃႈ တေပႆႇလႆႈႁူႉၼေႃႈ ပႆႇလႆႈငိၼ်းၵေႃႈ တေမီး တႄႉတႄႉမၼ်းလွင်ႈ တႄႉတႄႉမၼ်းလွင်ႈ ပိုၼ်ၽၢဝ်ႇၵွၼ်းၶေႃၼႆႉ တႆးယၢမ်ႈႁဵတ်းမႃးတၢင်းမၼ်းမူတ်းယဝ်ႉၶႃႈၼေႃႈ။ ၸဝ်ႈၶုၼ်သႃၵေႃႈ ယၢမ်ႈဝႃႈၶႃႈၼႃႇ မိူင်းတႆးၵွၼ်းၶေႃ မိူင်းတႆးၵွၼ်းၶေႃ ၵမ်းလိုၼ်းသုတ်းမႃး ဢဝ်ၵွင်ႈၵႂႃႇပၼ်မႃးၼႆ ပဵၼ်ဢႅမ်ႇ ပဵၼ်ဢႅင်ႇ ပေႃးတၼ်းဝႃႈၽိုၼ်းၼႃႇၶႃႈၼေႃႈ။ ၸဝ်ႈမိူင်းၸိုင်ႈၵေႃႈ ပိုၼ်ၽၢဝ်ႇမိူင်းတႆးၵွၼ်းၶေႃၼႃႇ ဢိူင်ႇႁူႉလၢႆ ဢိူင်ႇႁူႉလၢႆဝၢၼ်ႈ ဢွၼ်ၵၼ်မႃးပူၵ်းလိူင်ၶဵဝ်လႅင် မိူင်းတႆး ၵူၼ်းမိူင်းတႆးၵေႃႈ မိူၼ်ၵၼ်ဝႃႈ ၵၢၼ်မိူင်းသင် ဢွၼ်ၵၼ်ၵႂႃႇ ၵမ်းလိုၼ်းသုတ်းမႃး ၽႂ်ၵႂႃႇ ပွႆးဝၼ်းၵွၼ်းၶေႃ မၢၼ်ႈၸွမ်းပေႃႉၸွမ်းႁႅမ်ၼေႃႈ ဢၼ်မတ်ႉၵေႃႈမီး ဢၼ်ပေႃႉတၢႆၵေႃႈမီး ဢၼ်ယိုဝ်းတၢႆၵေႃႈမီးၶႃႈ။ ၵမ်းလိုၼ်းမႃး ၸဝ်ႈမိူင်းၸိုင်ႈ မီးတၢင်းလိူၵ်ႈ ၵွင်ႈႁဝ်းၼႆႉၵေႃႈ ဢဝ်ပၼ်မၢၼ်ႈႁႄ ၶႅၼ်းလႅင်းႁႄ ၵွင်ႈဢၼ်လီလီ မၢၼ်ႈဢဝ်ၵႂႃႇ ဢဝ်ၵွင်ႈယွၵ်ႇမႃးပၼ်ၸဝ်ႈမိူင်းၸိုင်ႈ မိူဝ်ႈလဵဝ်ၼႆႉ ၸဝ်ႈတေႃးၼႃႉၶဝ် တိုၵ်ႉၸႂ်ႉဝႆႉဢႃႈ။ ၼၼ်ႉၼႃႇ ဝႃႈဢမ်ႇႁူႉၵၢၼ်မိူင်းဢႃႈ တႄႉတႄႉမၼ်းၼႃႇ ပၼ်ႁႃမၼ်းၼႃႇ ဢမ်ႇႁူႉၵၢၼ်မိူင်း ၵူၼ်းႁဵတ်းၵၢၼ်မိူင်း ဢမ်ႇႁူႉၵၢၼ်မိူင်းၼႆတႄႉ မၼ်းပႃးၵၼ်လူင်ဢႃႈ ၼႃႇ။ ၵၢၼ်သိုၵ်းၼႆႉတႄႉ ပေႃးဝႃႈလႆႈသွၼ်မႃး လႆႈၽိုၵ်း လႆႈတိုၵ်း လႆႈမီးၽႅၼ်ၶွင်ၽႂ်မၼ်းတႄႉ ၵၢၼ်သိုၵ်းတႄႉ မၼ်းၵေႃႈ ထၢမ်ဝႃႈ ၸွင်ႇမၼ်းယၢပ်ႇဝႃႈၼႆ ၵၢၼ်သိုၵ်းၼႆႉ ပဵၼ်ၵၢၼ်ယၢပ်ႇ ၵၢၼ်တုၵ်ႉၶ ၵူၺ်းၵႃႈဝႃႈ ၵၢၼ်မိူင်းၼႆႉ မၼ်း ၵၢၼ်မိူင်းဝႃႈၼႆႉ ပဵၼ်ၵၢၼ် ၽႂ်လႅတ်းလိူဝ်ၽႂ် ၽႂ်လိင်ႉလႄႇလႆႈလႅတ်းလိူဝ်ၽႂ် ၽႂ်မီးၼမ်ႉၵတ်ႉၶဝ်ႈႁႃ ၸုမ်းၼိုင်ႈၼႆႉ ၸုမ်းၼိုင်ႈၼၼ်ႉ ၼမ်လိူဝ်ၽႂ်ၼႆႉ ၵၢၼ်မိူင်းသမ်ႉ လမ်ႇလွင်ႈလိူဝ်ၵၢၼ်သိုၵ်းထႅင်ႈၼႃႇ။ ပေႃးဢမ်ႇမီးၵၢၼ်သိုၵ်းၵေႃႈ ပေႃးၵၢၼ်သိုၵ်းဢမ်ႇၵႅၼ်ႇၶႅင် ၵၢၼ်မိူင်းၵေႃႈ ဢမ်ႇပေႉပိူၼ်ႈၵေႃႈၼႃႇ။ ပေႃးဝႃႈ ၵၢၼ်သိုၵ်းၵႅၼ်ႇၶႅင်လၢႆလၢႆ ဢမ်ႇမီးၵၢၼ်မိူင်းၵေႃႈ ဢဝ်ႁႅင်းသိုၵ်းၵႂႃႇၸႂ်ႉလၢႆလၢႆၵေႃႈ ၵမ်းလိုၼ်းသုတ်းမႃးၵေႃႈ ဢဝ်သိုၵ်းၵႂႃႇတၢႆလၢႆလၢႆၵေႃႈ ဢမ်ႇလႆႈသင်ၵေႃႈၼႃႇ။ တႄႇဝႃႈ ၵၢၼ်မိူင်းလႄႈၵၢၼ်သိုၵ်းၼႆႉ မၼ်းပဵၼ်ပီႈၼွင်ႉၵၼ်ၼႃႇ ပႅတ်ႈဢၼ်လႂ်ဢမ်ႇလႆႈ။ မီးၵၢၼ်မိူင်းလၢႆလၢႆ မီးၵၢၼ်သိုၵ်း ၵႃႈၶႂ်ႈဢုပ်ႇဢႃႈ ၽႂ်ဢမ်ႇထွမ်ႇ ၽႂ်ဢမ်ႇႁဵတ်းၸွမ်း။ ၵၢၼ်မၼ်းမီးၵၢၼ်သိုၵ်းလၢႆလၢႆ မီးၵၢၼ်မိူင်း ၵၢၼ်မိူင်းဝႃႈၼႆႉ မၼ်းပဵၼ်တွၼ်ႈတႃႇ ၵပ်းသိုပ်ႇၽၢႆႇၼိုင်ႈလႄႈၽၢႆႇၼိုင်ႈ မၼ်းပဵၼ်ဢဝ်တွၼ်ႈတႃႇ ဢဝ်ပေႉပုၼ်ႈၵၼ် တွၼ်ႈၼိုင်ႈယဝ်ႉတွၼ်ႈၼိုင်ႈ ၼႃႇ။ ၵၢၼ်မိူင်းဝႃႈၼႆႉ တွၼ်ႈတႃႇၼွၵ်ႈမိူင်းတေယွမ်းႁပ်ႉၼၼ်ႉ ႁဝ်းတေလႆႈၵၢၼ်မိူင်းႁဝ်းၶႅၼ်ႇၵႃႈႁိုဝ်။ ဢၼ်ၼႆႉၵၢၼ်မိူင်းၶႃႈ။ ၸင်ႇဝႃႈ မီးၵၢၼ်မိူင်းလၢႆလၢႆ မီးၵၢၼ်သိုၵ်းၵေႃႈ ဢမ်ႇပေႉပိူၼ်ႈ ၼႆၶႃႈဝႃႈ။ မီးၵၢၼ်သိုၵ်းလၢႆလၢႆ မီးၵၢၼ်မိူင်းဢမ်ႇပေႉပိူၼ်ႈ၊ မီးၵၢၼ်မိူင်းလၢႆလၢႆ မီးၵၢၼ်သိုၵ်း ၽႂ်ၵေႃႈဢမ်ႇၵူဝ်။ ၸင်ႇဝႃႈ ပိူၼ်ႈဢဝ်ၵၢၼ်သိုၵ်းၼႆႉ ပဵၼ်တီႈတေႃႇလွင်း ဢဝ်ၵၢၼ်မိူင်းၼႆႉ ပဵၼ်တွၼ်ႈတႃႇဢွင်ႇပေႉ။ ပေႃးႁဵတ်းၸိူင်ႉၼၼ်တႄႉ ပေႃးၸိူင်ႉၼၼ်တႄႉ တွင်းဝႃႈ တိုဝ်ႉတၢင်းတႃႇတေပေႉၼၼ်ႉ မီးသုင်ၶႃႈၼေႃႈ။ မၢင်ၵေႃႉတေလၢတ်ႈဝႃႈ ၵၢၼ်မိူင်းၼႆႉ ဢမ်ႇလူဝ်ႇႁဵတ်းဢႃႈ၊ ဢူဝ်ႈ မီး လူဝ်ႇႁဵတ်းသိုၵ်းမီးလဵဝ်ၵူၺ်း၊ သူယႃႇပေလၢတ်ႈဢဝ် ၵၢၼ်မိူင်းလၢတ်ႈဢဝ် ဢွၼ်ၵၼ်မႃးသိုၵ်းသဵင်ႈသဵင်ႈလႄႈ ဝႃႈဝၢၼ်ႈမိူင်းႁဝ်းၼႆႉ မၼ်းလႆႈၶႃႈၼႃႇ။ ၵၢၼ်ၼၼ်ႉၵေႃႈ ဢုပ်ႇဢူဝ်းတေႃႇၼွၵ်ႈမိူင်း မိူင်းၼိုင်ႈယဝ်ႉမိူင်းၼိုင်ႈ ႁႂ်ႈပိူၼ်ႈပေႃးယွမ်းႁပ်ႉ ႁႂ်ႈပိူၼ်ႈပေႃးယွမ်းႁၼ်လီ ၼႂ်းလၢႆးႁဵတ်းသၢင်ႈႁဝ်းၼႆႉ ၼႆႉမၼ်းပိူၼ်ႈႁွင်ႉဝႃႈ ၵၢၼ်မိူင်းၶႃႈ။ ၵၢၼ်ဢုပ်ႇဢူဝ်း ၵၢၼ်ၸေႇရၸႃႇ ၵၢၼ်လႅၵ်ႈလၢႆႈၵၼ် ၵၢၼ်တေႃႇလွင်းၵၼ်ၼႆႉ မၼ်းပဵၼ်ၵၢၼ်မိူင်းၼေႃႈ။ ၵၢၼ်သိုၵ်းၼႆႉ မၼ်းပဵၼ်ၵၢၼ်တေႃႇလွင်းတၢင်းၵၢၼ်သိုၵ်းၼႃႇ။ ပေႃးဝႃႈမၼ်းဢုပ်ႇၵၢၼ်မိူင်းၵၼ် မၼ်းႁဵတ်းၸွမ်းၼႆ ႁဝ်းဢဝ်သိုၵ်းႁဝ်းၼႆႉ ၶိုၼ်ႈတိုၵ်းၶႃႈၼႃႇ။ ပေႃးသိုၵ်းႁဝ်းၼႆႉ တိုၵ်းပေႉ ၵၢၼ်မိူင်းႁဝ်းပေႉၼႆႉ ႁဝ်းဢွင်ႇဢဝ်ၼႃႇ။ ပေႃးဢဝ်သိုၵ်းၼႆႉၵႂႃႇတိုၵ်းပေႉဢဝ် ပေႉၵၢၼ်မိူင်း ၵမ်းလိုၼ်းမႃးလႆႈၶိုၼ်းထွႆၶိုၼ်းၶႃႈၼႃႇ။ ႁဝ်းယူႇတႄႉ မိူၼ်ၸိူင်ႉၼင်ႇ သၢမ်ၸုမ်းပီႈၼွင်ႉပွတ်းႁွင်ႇႁဝ်းဝႃႈၼႆၵၼ်လႃႇၼႃႇ၊ တဢၢင်းႁႄ ၵူဝ်းၵၢင်ႉႁႄ ရၶႅင်ႇႁႄ သၢမ်ၸုမ်း ၶဝ်ပေႉၼႃႇ ၵၢၼ်သိုၵ်း ပေႉသိုၵ်းမၢၼ်ႈၼႃႇ။ ၵူၺ်းၵႃႈ ၶဝ်ဢမ်ႇပေႉၵၢၼ်မိူင်းသိုၵ်းမၢၼ်ႈၼႃႇ။ ပေႃးတိုၵ်းတေႃႇတိုၵ်းလႄႈ သိုၵ်းမၢၼ်ႈၼႆႉ ပေႉၶဝ် သိုၵ်းမၢၼ်ႈလႆႈထွႆဢွၵ်ႇ မိူင်းတႆးပွတ်းႁွင်ႇၼႆႉ ၶႂ်ႈၸမ်သဵင်ႈဢႃႈ။ ၵူၺ်းၵႃႈ ၶဝ်ၵေႃႈသုမ်းတီႈလႂ် သုမ်းၵၢၼ်မိူင်းတီႈမၢၼ်ႈ။ တီႈဢိူဝ်ႈလႄႈ ၵႂႃႇသုမ်းၵၢၼ်မိူင်းမၢၼ်ႈလႃႇၼႆႉ မၢၼ်ႈၼႆႉ ဢဝ်ၵၢၼ်ဢုပ်ႇဢူဝ်းၼႆႉ ၵႂႃႇဢုပ်ႇတီႈၶႄႇၶႃႈၼႃႇ။ ၵၢၼ်ၵႃႉၵၢၼ်ၶၢႆ ႁဝ်းတင်းသူၼႆႉ တေတိူဝ်းလူင်းတိုၼ်းလၢင်းၵၼ်ၼႃႇ ၼမ်မႃးလိူဝ်ၵဝ်ႇ။ ၵမ်းၼႆႉ ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉ ႁဝ်းပၼ်ဢၶႂၢင်ႉသူ ႁဵတ်းလႆႈၼမ်လိူဝ်ၵဝ်ႇ။ ပေႃးသူဢဝ်ႁႂ်ႈၸုမ်းၼႆႉ ၵိုတ်းပၢင်တိုၵ်းလႆႈ၊ ပေႃးသူဢဝ်ႁႂ်ႈၸုမ်းၼႆႉ ယွမ်းထွႆလႆႈ ၼႃႇ မၢၼ်ႈၼႆႉ ၵႂႃႇဢုပ်ႇတီႈၶႄႇ။ ဢမ်ႇၸႂ်ႈဝႃႈ ယူႇလီလီ ၶႄႇပၼ်မၢၼ်ႈ ဢမ်ႇၸႂ်ႈၶႃႈၼႃႇ။ မၢၼ်ႈၼႆႉ ထၢမ်ပၼ်ၶႄႇဢွၼ်တၢင်းဝႃႈ ၽၢႆႇၾႆးၾႃႉ တေႁဵတ်းတီႈလႂ်၊ ၶုတ်းထၢၼ်ႇႁႄႈထၢၼ်ႇႁိၼ်လႆႈတီႈလႂ်၊ လႄႈဢိူတ်းဢဝ်လႆႈတီႈလႂ်၊ ၶမ်းတေၶုတ်းလႆႈတီႈလႂ်၊ သႅင်တေၶုတ်းလႆႈတီႈလႂ်။ မၢၼ်ႈဢဝ်ၸိူဝ်းၼႆႉ ၵႂႃႇတေႃႇလွင်းတေႃႇၶႄႇၶႃႈ။ ၶႄႇၵေႃႈႁၼ်ဝႃႈ မီးမၢၼ်ႈၵေႃႈ တေႁဵတ်းပၼ်လႆႈ၊ တေပၼ်ဝႂ်ဢၶႂၢင်ႉတေႃႇၶႄႇလႆႈ။ ပေႃးသိုၵ်းမၢၼ်ႈ လူင်ပွင်ၸိုင်ႈမၢၼ်ႈပၼ်လႆႈၵေႃႈ ၸၢဝ်းၶိူဝ်းၸိူဝ်းၼၼ်ႉ ဢမ်ႇၸၢင်ႈႁဵတ်းၵေႃႈ လႆႈထွမ်ႇၶႄႇဢႃႈ။ ဢဝ်ဝႃႈ မၢၼ်ႈတႄႉ မိူဝ်ႈတိုၵ်းၵၼ် မၼ်းၵေႃႈသုမ်းဢႃႈ ၼႃႇ။ ၵူၺ်းၵႃႈ ပေႃးဢုပ်ႇၵၼ်ၵၢၼ်မိူင်းၼႆႉ မၼ်းပဵၼ်ၽၢႆႇပေႉၼႃႇ။ မိူၼ်ၸိူင်ႉၼင်ႇ မိူင်းၵုတ်ႈၸိူဝ်းၼႆႉ မိူင်းမိတ်ႈၸိူဝ်းၼႆႉ သီႇပေႃႉဝႃႈ ၵျွၵ်ႉမႄးၼႆႉ မၼ်းတိုၵ်းတႃႇတႃၼႆႉ ၶိုၼ်းလႆႈၶိုၼ်းၼႆႉၶႃႈလူး၊ ဢမ်ႇၸႂ်ႈဝႃႈ တိုၵ်းပဵၼ်တီႈပဵၼ်ဝႆႉ လႆႈၶိုၼ်းၶႃႈလူး ၼႃႇ။ မၼ်းဢဝ်ၵၢၼ်မိူင်းဢုပ်ႇႁႄ တူၵ်းလူင်းလႆႈတင်းၵၢၼ်မိူင်းၵေႃႈ လႆႈၵႂႃႇ။ တႄႇဝႃႈ မၢၼ်ႈၼႆႉ ၼႂ်းၵူႈၸၢဝ်းၶိူဝ်းၸိူဝ်းမၼ်းတိုၵ်းၵၼ် ၸုမ်းတေႃႇၸုမ်းၼႆႉ မၼ်းသုမ်းၵၢၼ်သိုၵ်းၵူႈတီႈဢႃႈ။ ၵူၺ်းၵႃႈ မၼ်းပေႉၵၢၼ်မိူင်းၵူႈတီႈဢႃႈ မၼ်းပေႉၵၢၼ်မိူင်း။ ဝႃႈမၼ်းပေႉၵၢၼ်မိူင်းၼႆ တေႃႇႁႂ်ႈသိုၵ်းႁဝ်းၵႂႃႇ မိူၼ်ၸိူင်ႉၼင်ႇ သိုၵ်းယၢင်းလႄႈ သိုၵ်းတဢၢင်း သိုၵ်းတဢၢင်း သိုၵ်းလွႆၼႃႇၼေႃႈ သိုၵ်းတဢၢင်း ယဝ်ႉၵေႃႈ သိုၵ်းထၼု ယဝ်ႉၵေႃႈ BGF သိမ်းလႆႈမူတ်းယဝ်ႉၶႃႈၼႃႇ။ ဢၼ်ပဵၼ်ၸွမ်းၼႂ်းမိူင်းတႆးႁဝ်းၶႃႈ လၢႆလၢႆၸႄႈဝဵင်းၼၼ်ႉၼေႃႈ ဢၼ်ပဵၼ်တင်ႈတႄႇၼွင်ၶဵဝ် မိူင်းၵုတ်ႈ ဢၼ်ၼႆႉပဵၼ်လႅၼ်လိၼ်ဢၼ်ၸပ်းတိတ်းမၢၼ်ႈၼႃႇၶႃႈလူးၼေႃႈ။ မိူင်းၵုတ်ႈ ၼွင်ၶဵဝ် တပဵၵ်ႉၸိင်းၼေႃႈ ထႅင်ႈဢိတ်းၵေႃႈ တေၶဝ်ႈမႃးပၢင်ႇၵူႈလူင် ၽိၼ်ႇဢူးလုၺ်ႇၼႃႇၶႃႈ ဢမ်ႇတၼ်းလႆႈၶဝ်ႈ။ ဝႃႈၼၼ်ၼႆၵေႃႈ ၼႆႉ တိုၵ်း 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 ၼႆႉ မၢၼ်ႈၼႆႉ ထႅင်ႈတၢင်းၼိုင်ႈၼႆႉ ငူပ်ႉငီႉမၢၼ်ႈ ငူပ်ႉငီႉၶႄႇ ထႅင်ႈတၢင်းၼိုင်ႈၼႆႉ ၶိူင်ႈမိၼ်ႁၢႆတိၵ်းတိၵ်း ထႅင်ႈတၢင်းၼိုင်ႈၼႆႉ ဢုပ်ႇၸၢဝ်းၶိူဝ်း ပေႃးဝႃႈဢုပ်ႇၵၼ်လႆႈၼႆၵေႃႈ ၸၢဝ်းၶိူဝ်းၵေႃႈထွႆပႅတ်ႈၼႆ ပေႃးဢုပ်ႇလႆႈၵေႃႈ တိုၵ်းတိၵ်းတိၵ်း ဢဝ်ၶိူင်ႈမိၼ်မၢင်တိၵ်းတိၵ်း ႁဵတ်းၼႆသေလႄႈ မၢၼ်ႈၼႆႉ မၼ်းၸႂ်ႉသၢမ်မဵဝ်းၶႃႈလူး မၼ်းတေႃႇသူႈၸၢဝ်းၶိူဝ်းၼႃႇ။ ၼိုင်ႈၼႆႉ ဢဝ်လွၵ်းလၢႆးႁၢႆႉၵႅမ်ႈၼႆႉ မၢင်လဵမ်ႈတီႈ ပေႃးပေႉၵေႃႈယုမ်ႇ ပေႉၵေႃႈထွႆ ဢၼ်ၼႆႉမၢၼ်ႈၸႂ်ႉ။ ထႅင်ႈတၢင်းၼိုင်ႈၼႆႉ ဢုပ်ႇတေႃႇမိူင်းၶႄႇတိၵ်းတိၵ်းၼႃႇ တေႃႇမိူင်းၶႄႇပေႃးမိပ်ႇႁႂ်ႈၸၢဝ်းၶိူဝ်းၸိူဝ်းၼႆႉၵိုတ်း ဢၼ်ၼႆႉ ၶေႃႈထီႉသွင်ၼႆႉ မၢၼ်ႈၼႆႉၸႂ်ႉ။ ၵမ်းၼႆႉ သၢမ်မႃးၼႆႉ မၼ်းၸႂ်ႉလၢႆလၢႆလႃႇ။ တၢင်းၼိုင်ႈၼႆႉ တိုၵ်းၸၢဝ်းၶိူဝ်းလႆႈ ပေႃးသူထွႆ တီႈၼႆႈ ႁဝ်းတေၵိုတ်းဢဝ်ပၢင်တိုၵ်းတၢင်းၵၢင်ႁၢဝ်ၼႆႉ ပေႃးသူထွႆ ႁဝ်းတေတိုၵ်းတီႈလဵဝ် ဢၼ်ၼႆႉၵေႃႈ မိပ်ႇတေႃႇၸၢဝ်းၶိူဝ်း။ ဢမ်ႇၸႂ်ႈဝႃႈ တိုၵ်းၵၼ်ၼေႃႈ ဢမ်ႇဢုပ်ႇၵၼ်ၸႂ်ႈၼႃႇ။ ၵၢၼ်တိုၵ်းၵၼ်ၼၼ်ႉ တိုၵ်းလႆႈဢုပ်ႇၵၼ်တီႈလဵဝ်ၼႃႇ။ ဢုပ်ႇၵၼ်ၼေႃႈ တွၼ်ႈတႄႇ ပေႃးပႆႇတူၵ်းလူင်းၵၼ်လႆႈၵေႃႈ တိုၵ်းၵၼ်တီႈလဵဝ်။ ပေႃးတူၵ်းၵၼ်လႆႈပုပ်ႉၼႆၵေႃႈ သူထိုင်တီႈလႂ်ၵေႃႈ ယူႇဝႆႉတီႈၼၼ်ႈၵွၼ်ႇ၊ ႁဝ်းထိုင်တီႈလႂ် ႁဝ်းယူႇဝႆႉတီႈၼၼ်ႈၵွၼ်ႇၼႃႇ။ ႁွမ်ႁႅင်းႁဝ်း ၽၢႆႇမၼ်းၼႃႇ။ ဢၼ်ၼၼ်ႉၼႃႇ မၢၼ်ႈၼႆႉ ဢဝ်သၢမ်မဵဝ်းသေ ပေႉလႆႈ ၸၢဝ်းၶိူဝ်းဢႃႈ ၼႃႇ။ ၼႃႇ ၶႃႈမႃးတူၺ်းၼႆႉ လွၵ်းလၢႆးသိုၵ်းမၢၼ်ႈၼႆႉ ဢၼ်တၢင်းသုတ်းတႄႉ မၼ်းလႆႈၸႂ်ႉလၢႆးၵႅမ်ႈမႃးလႄႈ မၢၼ်ႈၼႆႉ ဢဝ်ၸႂ်ႉလၢႆးၵႅမ်ႈ ဢဝ်ၸႂ်ႉလၢႆးၵႅမ်ႈ မၼ်းလႆႈၵေႃႈလႆႈ ပေႃးဢမ်ႇလႆႈၵေႃႈထွႆၼႃႇ။ ပေႃးထွႆ မၼ်းၸႂ်ယွမ်းသုမ်းၶႃႈ။ ထွႆမႃးၼႆႉ ၶိုၼ်းတင်ႈလၵ်းမႂ်ႇ ၶိုၼ်းၸိၼ်ႇႁႅင်းၶိုၼ်းၼႃႇ ၼႃႇ မၢၼ်ႈၼႆႉ မၼ်းလႆႈႁဵတ်းၸိူင်ႉၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ပေႃးဢၼ်ၸၢဝ်းၶိူဝ်းၶဝ် ဢၼ်ၶႂ်ႈတိုၵ်းပေႉသိုၵ်းမၢၼ်ႈၼႃႇၼႆ ၵၢၼ်မိူင်းၸၢဝ်းၶိူဝ်းၼႆႉ လူဝ်ႇလူင်းလႅင်းၵၼ်။ တၢင်းၶႂ်ႈလႆႈၼၼ်ႉ ယႃႇပေၶႂ်ႈလႆႈဢၼ်ၵႅပ်ႈၵႅပ်ႈ ဢၼ်တူဝ်ၵဝ်ႇ မိူၼ်ၸိူင်ႉၼင်ႇ ယၢင်းၶႂ်ႈလႆႈတႃႇယၢင်းၵေႃႈ မိူၼ်ၸိူင်ႉၼင်ႇ ၸုမ်းၼိုင်ႈလႆႈၸုမ်းၼိုင်ႈ ၶိူဝ်းၼိုင်ႈလႆႈၶိူဝ်းၼိုင်ႈ ၶႂ်ႈလႆႈတႃႇၵဝ်ႇတႃႇမႆႈၵေႃႈ ဢၼ်ၼႆႉ မၼ်းပဵၼ်ၵူၼ်းလဵၼ်ႈ ဢမ်ႇၸႂ်ႈၵူၼ်းလဵၼ်ႈၵၢၼ်မိူင်းၼႃႇ၊ မၼ်းပဵၼ်ၵူၼ်းလဵၼ်ႈၵဵမ်းၵူၺ်း။ ပေႃးၵဵမ်းမၼ်းပေႉ မၼ်းၵေႃႈပေႉလႆႈ၊ ပေႃးဢမ်ႇပေႉလႆႈၵေႃႈ သုမ်းဢႃႈ မီးသွင်မဵဝ်းၵူၺ်း။ ဢမ်ႇၸႂ်ႈၵူၼ်းလဵၼ်ႈၵၢၼ် ၵူၼ်းလဵၼ်ႈၵၢၼ်မိူင်းၼႆႉ မၼ်းမီးယိူင်းဢၢၼ်းတႃႇတေပေႉၼႆႉသုင်ဢႃႈၼႃႇ၊ မၼ်းတေဢဝ်ၵၢၼ်မိူင်းၼႆႉတေႃႇလွင်းဢႃႈ။ ၵမ်းၼႆႉ ၵူၼ်းဢဝ်ၵၢၼ်မိူင်းၼႆႉတေႃႇသူႈၼႆႉ မၼ်းတေဢဝ်လွၵ်းလၢႆးၽွမ်ႉႁူမ်ႈ မၼ်းတေၶဝ်ႈၽွမ်ႉႁူမ်ႈၵၼ်။ တပ်ႉသိုၵ်းယၢင်း လွင်ႈၽွမ်ႉႁူမ်ႈ ၼႂ်းတပ်ႉသိုၵ်းယၢင်းၼႂ်းတႆးၼႆႉ မီးၵႃႈႁိုဝ်ယဝ်ႉ၊ ယၢင်းတေႃႇယၢင်း လွင်ႈၽွမ်ႉႁူမ်ႈၶဝ် မီးၵႃႈႁိုဝ်ယဝ်ႉ၊ ၸၢဝ်းၶိူဝ်းၼႂ်းမိူင်းတႆးတေႃႇ ၸၢဝ်းၶိူဝ်းၼႂ်းမိူင်းတႆး လွင်ႈၽွမ်ႉမီးၵႃႈႁိုဝ်ယဝ်ႉ။ ၵမ်းၼႆႉ ပေႃးၼၼ်ၼႆ ႁဝ်းတင်ႈဢဝ်မႃးၶိုၼ်ႈမႃး ၽွင်းတၢင်ၼွၵ်ႈမိူင်းႁဝ်း ဢၼ်တေဢုပ်ႇၵူႈမိူင်းမိူင်းၼႆႉ ႁဝ်းတင်ႈၽႂ်ၼႂ်းမိူင်းတႆးၼႆႉ ၼႃႇ ႁဝ်းလူဝ်ႇမီးၶႃႈၼႃႇ။ ၵူၺ်းဝႃႈၼၼ် မီးၶႃႈလူး၊ ၵူႈၸၢဝ်းၶိူဝ်းႁဝ်းၶႃႈ ပႆႇမီးတႃႇတေဝႃႈ ဢုပ်ႇတေႃႇၼွၵ်ႈမိူင်း ႁႂ်ႈၼွၵ်ႈမိူင်း ပေႃးဝႃႈ ၵေႃႉၼႆႉ မၼ်းႁဵတ်းတႃႇဝၢၼ်ႈမိူင်းတႄႉတႄႉ လွင်ႈၽွမ်ႉႁူမ်ႈၶဝ် မီးၵႃႈၼႆႉတႄႉတႄႉ ႁႂ်ႈပေႃးၶဝ်ထိုင်ၸၼ်ႉၽူႈယႂ်ႇၵူၼ်းလူင်တၢင်ႇမိူင်းၼၼ်ႉ ႁဝ်းမီးၶႃႈၼႃႇ။ မိူၼ်ၸိူင်ႉၼင်ႇ တႆးႁဝ်းၵေႃႈလီ ယၢင်းၽိူၵ်ႇယၢင်းလႅင်ၵေႃႈလီၼႆႉ ၶဝ်မႃးထိုင်ၸၼ်ႉသိုၵ်းၶွင်ထႆး သိုၵ်းၽၢႆႇတႂ်ႈၶွင်ထႆးၵေႃႈ တႃႇတေၶိုၼ်ႈမႃးထိုင်ၸၼ်ႉၸွမ်ၽွင်းလူင်မိူင်းထႆးၼႆႉ ၶဝ်ဢမ်ႇထိုင်လႆႈၼႃႇ။ ဢၼ်ၶဝ်မႃးဢုပ်ႇဢူဝ်းၸိူဝ်းၼႆႉ ၶဝ်ဢမ်ႇထိုင်ၸၼ်ႉၸွမ်ၽွင်းလူင်လႆႈ။ ၵႄႈၼႃႇၵေႃႈ ၶဝ်ၺႃးတႅၼ်းၽွင်းဢၼ်ၼႂ်းပိုၼ်ႉတီႈဢေႃႈ။ ၵႄႈၼႃႇၵေႃႈ ၺႃးသိုၵ်းဢွၼ်ႇပၢႆထႅဝ်တၢၼ်ႇတၢၼ်ႇမႃးၼၼ်ႉ ပဵၼ်ၽူႈမီးၸၼ်ႉၼႃႇ ၵုမ်းၵမ်ၼႃႈလိၼ်ဢၼ်တၢၼ်ႇႁေ ၼၼ်ႉၵူၺ်း တီႈၶဝ်ဢုပ်ႇလႆႈၼႃႇ ၼႃႇ။ ပေႃးၸိူင်ႉၼၼ်ၼႃႇ ၶဝ်ၸိူဝ်းၼႆႉႁမ်ႉ မၼ်းပဵၼ်ပၢႆမၼ်းၵူၺ်းၼႃႇ ငဝ်ႈမၼ်းၼႆႉ ၼႂ်းမိူင်းထႆးၼႆႉ မၼ်းတေမီးယူႇ ရတ်ႉထမုၼ်တရီၼႆႉ မၼ်းတေမီးယူႇမွၵ်ႈ 40 ၵေႃႉၶႃႈၼႃႇ 30 ထိုင် 40 ၵေႃႉၶႃႈ ၶဝ်ဝႃႈၼေႃႈ ဢၼ်ပဵၼ် ဢၼ်မီးဢႃႇၼႃႇတႄႉတႄႉမၼ်းၼႃႇ။ ၽၢႆႇၶႂၢမ်းမၼ်ႈၶူင်း ပဵၼ်ၽၢႆႇလႂ် ၼႂ်းမိူင်းထႆးၼႆႉ မၼ်းတေမီးထႅင်ႈမႃးထႅင်ႈၶႃႈၼႃႇၼေႃႈ။ ၵမ်းၼႆႉ ၽၢႆႇၵၢၼ်မိူင်း ဢၼ်ၼွၵ်ႈမိူင်း ၽၢႆႇၽွင်းတၢင်ၼွၵ်ႈမိူင်း ပဵၼ်ၽၢႆႇလႂ်ၼႆႉ ဢၼ်ပဵၼ်သိုၵ်းၸၢဝ်းၶိူဝ်းၶဝ်ၸိူဝ်းၼႆႉ ၶဝ်ဢမ်ႇထိုင်လႆႈၼႃႇ ၸိူင်ႉၼၼ်ၼႆႉ ၶဝ်ထိုင်လႆႈဝႃႈ ပေႃးႁဵတ်းၵေႃႉထႆးၵေႃႈ ၺႃးၸဝ်ႈၼႃႈတီႈထႆးၼႆႉ ႁူဝ်ၼႃႈ ၼႃႈတီႈၵုမ်းၵမ်ၵိၵ်ႉၼၼ်ႉ လၢၼ်ႇၼႆႉ ၼႃႈတီႈၼႆႉၼႃႇ မႄႈထပ်းၽၢၵ်ႇသွင် ၽၢၵ်ႇသၢမ် မွၵ်ႈၼႃႈၼႆႉၶႃႈလႄႈ ၼႃႇ။ ပေႃးပဵၼ်ၸိူင်ႉၼၼ်ၼႆႉ ၶဝ်ၸိူဝ်းၼၼ်ႉ ၸိုဝ်ႈတူဝ်တႅၼ်းၸၼ်ႉၸိုင်ႈမိူင်းၶဝ်လူး ၶဝ်တေလႆႈထွမ်ႇတၢင်းၼိူဝ်မၼ်းၼႃႇ ၼႃႇ ၶဝ်တေလႆႈထွမ်ႇလူင်ပွင်ၸိုင်ႈထႅင်ႈ။ ၶဝ်ၼႆႉ လူင်ပွင်ၸိုင်ႈၵေႃႈ လႆႈၶိုၼ်ႈမႃးၵေႃႈယဝ်ႉ ၼယူဝ်းပၢႆးၶဝ် ပေႃႇလသီႇၶဝ်ၼၼ်ႉ ၶဝ်တိုၼ်းယူႇၽၢႆႇတႂ်ႈလူင်ပွင်ၸိုင်ႈသင်ႇၵၢၼ်ၼႆႉၶႃႈၼႃႇ။ ဢၼ်ၸၢဝ်းၶိူဝ်းၶဝ်တိုၵ်းပေႉဝႃႈ ပိုၼ်ၽၢဝ်ႇၵွၼ်းၶေႃဝႃႈ ၼူၼ်ႉၼီႉၼၼ်ႉဝႃႈၼႆ မၼ်းႁဵတ်းႁႂ်ႈပိူၼ်ႈတိုၼ်ႇတဵၼ်ႈ မၼ်းႁဵတ်းႁႂ်ႈပိူၼ်ႈ ထၢင်ႇယႂ်ႇၼႃႇ။ မၼ်းၸင်ႇဝႃႈ ပိူၼ်ႈတေႁၼ်ဝႃႈ ၸၢဝ်းၶိူဝ်းၶဝ်ၼႆႉ တၢင်းၶႂ်ႈလႆႈၵေႃႈ မွၵ်ႈၵႃႈၼႆႉလူး။ ပေႃးဝႃႈပိူၼ်ႈႁၼ်ႁဝ်း ပၢႆးဝူၼ်ႉႁဝ်း ၶႂ်ႈလႆႈဢိတ်းဢိတ်းဢွတ်းဢွတ်းၼႆ လဵၵ်ႉလဵၵ်ႉလွၵ်ႉလွၵ်ႉၼႆ ပိူၼ်ႈတေဝူၼ်ႉဝႃႈ ပေႃးႁဝ်းၵႂႃႇပၼ်ႁႅင်းၶဝ်ၸိူဝ်းၼႆႉ ႁဝ်းတေတုမ်ႉတိူဝ်ႉတေႃႇၼႂ်းသုၼ်ႇယႂ်ႇဢႃႈ တေပဵၼ်ပၼ်ႁႃတေႃႇလူင်ပွင်ၸိုင်ႈဢႃႈ။ ပေႃးဝႃႈလူင်ပွင်ၸိုင်ႈ လူင်ပွင်ၸိုင်ႈပဵၼ်ပၼ်ႁႃမႃးၼႆ တေတုမ်ႉတိူဝ်ႉတေႃႇၵၢၼ်ၵႃႉၶၢႆ၊ ပေႃးတုမ်ႉတိူဝ်ႉတေႃႇၵၢၼ်ၵႃႉၶၢႆမႃး တုမ်ႉတိူဝ်ႉတေႃႇလႅၼ်လိၼ်တင်းသွင်ၽၢႆႇဢႃႈ။ ဢၼ်ၼႆႉ ပိူၼ်ႈတေတူၺ်းၵၢၼ်ယႂ်ႇၸိူင်ႉၼႆဢႃႈ။ ပိူၼ်ႈတူၺ်းၸိူင်ႉၼႆၼႆ ပိူၼ်ႈမႃးႁၼ်ၸၢဝ်းၶိူဝ်းလဵၵ်ႉလဵၵ်ႉလွၵ်ႉလွၵ်ႉၼႆႉ ၵေႃႈမီးတပ်ႉသိုၵ်းၵၼ်မွၵ်ႈ 400-500 မွၵ်ႈႁဵင် ပိုၼ်ၽၢဝ်ႇၵွၼ်းၶေႃၼႆ ဢၼ်ၸိူဝ်းၼၼ်ႉၼႆႉ မၼ်းပဵၼ်လုၵ်ႈဢွၼ်ႇ တိုၵ်ႉႁူမ်ႈမိုဝ်းဢႃႈၼႃႇ လၢႆးလဵၼ်ႈၵၢၼ်မိူင်းၶွင်ပီႈၼွင်ႉၸၢဝ်းၶိူဝ်းၶဝ် ဢၼ်ၼၼ်ႉ တေလႆႈၽၢင်ႉသတိၼႆႉတႄႉၼႃႇ ထုၵ်ႇလီလႆႈႁၢင်ႈႁႅၼ်း လွင်ႈၽွမ်ႉႁူမ်ႈႁႂ်ႈလႆႈ။ ၵွၼ်းၶေႃၼၼ်ႉလႄႈ ၶႃႈယုမ်ႇယမ်ဝႃႈ ၵူႈၵေႃႉၵေႃႉၶႂ်ႈလႆႈ ၵူႈၸုမ်းၸုမ်းၶႂ်ႈလႆႈ ၵူၺ်းၵႃႈ တႃႇတေလႆႈၼၼ်ႉလႄႈ ႁဝ်းတေလႆႈမီးႁႅင်းတေႃႇလွင်း တေႃႇၼွၵ်ႈမိူင်းၸွမ်းၼႃႇ တေႃႇၵူၼ်းၼႂ်းမိူင်းႁဝ်းၸွမ်းၼႃႇ။ ႁႅင်းတေႃႇလွင်းတေႃႇသိုၵ်းမၢၼ်ႈတႄႉ မၼ်းပဵၼ်ႁႅင်းသိုၵ်းၼၼ်ႉၶႃႈလႄႈ။ ပေႃးႁႅင်းသိုၵ်းၶဝ်ၽွမ်ႉၵၼ် တေႃႇလွင်းတေႃႇသိုၵ်းမၢၼ်ႈလႄႈ ပေႃးႁႅင်းသိုၵ်းၶဝ်ၽွမ်ႉၵၼ်မႃးတႄႉ မၼ်းဢုပ်ႇၵၢၼ်မိူင်း မၼ်းၵႃႈၶႂ်ႈဢုပ်ႇဝႃႈမႃးၼႆႉ မၼ်းႁဵတ်းၸွမ်း ပေႃးႁဝ်းႁႅင်းသိုၵ်းၶဝ်ၵႅၼ်ႇၶႅင် ပေႃးႁႅင်းသိုၵ်းၶဝ်ၵႅၼ်ႇၶႅင်ၼႆ ပေႃးမၼ်းႁဵတ်းၸွမ်း ႁဝ်းထုပ်ႉမၼ်းၼႃႇ ၼႃႇ ပေႃးမၼ်းႁဵတ်းၸွမ်း ႁဝ်းၵေႃႈလႆႈၵႂႃႇ။ ဢုပ်ႇတေႃႇမၢၼ်ႈၼႆႉ မၼ်းမီးသွင်မဵဝ်းၵူၺ်း ဢဵၼ်ႁႅင်းသိုၵ်းတူဝ်လႂ်ၵႅၼ်ႇၶႅင် ၵမ်းၼႆႉ ပေႃးဝႃႈႁဝ်းဢုပ်ႇတေႃႇမၢၼ်ႈၼႆၼႆႉ ပေႃးဢဵၼ်ႁႅင်းသိုၵ်းၶဝ်ၵႅၼ်ႇၶႅင်ၼႆ မၼ်းဢုပ်ႇတၢင်းၼိုင်ႈ မၼ်းတေၵႂႃႇမၢင်ႈထႅင်ႈတၢင်းၼိုင်ႈဢႃႈ၊ ၵိုတ်းတေႃႇတၢင်းၼိုင်ႈၵေႃႈ တေမၢင်ႈထႅင်ႈၸုမ်းၼိုင်ႈဢႃႈ။ မၼ်းႁဵတ်းၸိူင်ႉၼႆၵေႃႈ မၢၼ်ႈၼႆႉၼႃႇ မၢၼ်ႈၼႆႉပဵၼ်လၢႆးတိုဝ်းၼႃႇ၊ မၢၼ်ႈၼႆႉ ဢဝ်လၢႆးတိုဝ်း မၢၼ်ႈၼႆႉလဵၼ်ႈလၢႆးတိုဝ်း၊ ပေႃးႁဝ်းၸႂ်ႉလၢႆးတိုဝ်းမိူၼ်မၼ်းၼႆၵေႃႈ ဢမ်ႇပေႉမၼ်းၵေႃႈ ႁဝ်းတေလႆႈမီးၼွၵ်ႈမိူင်းၼႆႉ ပဵၼ်ပႅၵ်ႉၵရၢဝ်း ပဵၼ်ၵူၼ်းဢၼ်ၼုၼ်လင်ပၼ်ႁႅင်းႁဝ်းၼႃႇ၊ ႁဝ်းတိုၼ်းလႆႈမီးၼႃႇ ၵူႈၸၢဝ်းၶိူဝ်းမူတ်းလႄႈၼႃႇ။ ပေႃးဝႃႈ သိုၵ်းတႆးၵေႃႈၽွမ်ႉဢႃႈ၊ သိုၵ်းယၢင်းၽိူၵ်ႇယၢင်းလႅင်ၽွမ်ႉဢႃႈ၊ ႁဝ်းၸိူဝ်းၼႆႉ ႁဝ်းၶႂ်ႈလႆႈမိူင်းတႄႉတႄႉဢႃႈ။ ပေႃးထိုင်တိုၵ်း ႁဝ်းတေတိုၵ်းၽွမ်ႉၵၼ် ပေႃးဝႃႈပႆႇလႅပ်ႈၽွမ်ႉၵၼ်လႆႈၼႆ ႁဝ်းပႆႇတိုၵ်း ဢဝ်ၵၢၼ်မိူင်း ဢုပ်ႇၵၢၼ်မိူင်း ၸၼ်ၶၢဝ်းယၢမ်းၵႂႃႇၵွၼ်ႇ။ ပေႃးဝႃႈတိုၵ်းယဝ်ႉ တိုၵ်းယဝ်ႉ လွင်ႈၽွမ်ႉႁူမ်ႈၵိူတ်ႇၶိုၼ်ႈယဝ်ႉၼႆ မီးသိုၵ်းၽွမ်ႉႁူမ်ႈယဝ်ႉၼႆ မိူဝ်ႈၼၼ်ႉတႄႉ ႁဝ်းတိုၵ်းၵေႃႈလႆႈၼႃႇ ဢုပ်ႇဢဝ်ၵေႃႈ ၸၢင်ႈပေႉၶႃႈ ပေႃးဝႃႈႁဝ်းမီးႁႅင်းတေႃႇလွင်းမၼ်းၶႃႈၼႃႇ။ ဢၼ်ၼၼ်ႉတႄႉ ၸၢဝ်းၶိူဝ်းၶဝ် ၵူႈၶိူဝ်းၶိူဝ်းၶႃႈၼေႃႈ။ ဢမ်ႇၸႂ်ႈဝႃႈ မိူဝ်ႈၵူႈပွၵ်ႈၵူၼ်းမႃးတႄႉ ႁဝ်းၶႃႈဢမ်ႇလႆႈလဵပ်ႈႁဵၼ်းၵၢၼ်မိူင်း တၢင်းၼွၵ်ႈမိူင်းသင်သေမဵဝ်း၊ ႁဝ်းၵူၺ်းဝူၼ်ႉဝႃႈ ပေႃးႁဵတ်းသိုၵ်းၼႆ ႁဝ်းယင်းဢၢၼ်းမိူင်းၵွၼ်းၶေႃဝႆႉဢႃႈၼႃႇ။ တႄႉတႄႉၼႆႉ ႁဝ်းလႆႈယူႇၼႂ်းထိူၼ်ႇၼႂ်းပႃႇ ၸူဝ်ႈလုၵ်ႈပၢၼ်လၢၼ်ႁဝ်းၼေႃႈ၊ ၸႂ်ယႂ်ႇၵူၼ်းဝၢၼ်ႈၼွၵ်ႈၼႃးပႃႇ လဵင်ႉၶဝ်ႈၵႂႃႇဝၼ်းဝၼ်းၼႆႉ ဢၼ်ၼၼ်ႉတႄႉ ပဵၼ်တၢင်းယူႇယွမ်းၸၢဝ်းၶိူဝ်းၶဝ်ၶႃႈၼေႃႈ။ ဢၼ်ၼၼ်ႉ တႄႉဝႃႈ ႁဝ်းၶႃႈမႃးတူၺ်းၼႆႉ သင်ႁဝ်းၶႃႈမႃးႁၼ် ၽူႈၼမ်း KNDO ၼႆႉ ပိုၼ်ၽၢဝ်ႇၵွၼ်းၶေႃၵေႃႈ ႁဝ်းဢမ်ႇထၢင်ႇဝႃႈ ၸၢဝ်းၶိူဝ်းၼႆႉ ပၢႆးဝူၼ်ႉၵၢၼ်မိူင်းၶဝ် တေတိုၼ်းၵႃႈၼႆႉၵေႃႈ ႁဝ်းဝႃႈၼေႃႈ။ ပေႃးမႃးႁၼ် KTLA ၶဝ်ပိုၼ်ၽၢဝ်ႇၵွၼ်းၶေႃၼႆႉ လႆႈဝႃႈ ပၢႆးဝူၼ်ႉၵၢၼ်မိူင်းၶဝ်ၼႆႉ မၼ်းပႆႇတၼ်းပိူၼ်ႈငၢႆႈငၢႆႈၼႃႇ၊ မၼ်းတိုၵ်ႉပဵၼ်ၸၼ်ႉၼႂ်းထိူၼ်ႇၼႂ်းပႃႇ။ ဢၼ်ၼႆႉပဵၼ်ဢၼ်လီသေလၢႆတႄႉတႄႉၼေႃႈ။ ၵူၼ်းမိူင်းဢမ်ႇႁူႉသင်လႄႈ ဢွၼ်ၵၼ်ပၼ်ႁႅင်းၶဝ် ယိပ်းၵွင်ႈၵၢင်ႇၼေႃႈ ၸူဝ်ႈလုၵ်ႈပၢၼ်လၢၼ် ၵၢၼ်ၶတ်းၸႂ်သႂ်ႇႁႅင်း။ ၵူၼ်းလူင်သမ်ႉ ႁူႉၵၢၼ်ဝၢၼ်ႈၵၢၼ်မိူင်း ႁူႉယိပ်းၵွင်ႈသင်ႇၵၢၼ်ၼႆႉၼႃႇ။ ႁႄႉမႃး ၵႂႃႇၶီႇလႄႇထီး ၵႂႃႇၶီႇၸွင်ႈၼႃႇ ၵႂႃႇၶီႇၸွင်ႈ ႁႃလႅတ်းၼႆ လုၵ်ႈၼွင်ႉလႅၼ်ႈၸွမ်းပဵၼ်ၽုင်ၽုင်ဢၼ်ၼၼ်ႉ တေႃႇၸိူင်ႉမႅဝ်းၼႆႉၼႃႇ။ ဢၼ်ၼႆႉ ပွင်ႇဝႃႈ ပၢႆးဝူၼ်ႉတၢင်းၵၢၼ်မိူင်း မၼ်းပႆႇပၼ်းပိူၼ်ႈၼႃႇ။ ၵၢပ်ႈဝႃႈ မိူဝ်ႈလဵဝ်ၼႆႉ ပိူၼ်ႈၸႂ်ႉတရူၼ်းဝႃႈ ပိူၼ်ႈၸႂ်ႉထႅၵ်ႉၼူဝ်ႇလူဝ်ႇၵျီႇ တင်းၼမ်ဢဝ်ၶဝ်ႈမႃးၼႃႇ။ ႁဝ်းၼႆႉ တေၵႂႃႇၶီႇၸွင်ႈၶျူဝ်းၼႂ်းၵူၼ်းမိူင်းႁဝ်းဝႃႈ ပိုၼ်ၽၢဝ်ႇၵွၼ်းၶေႃဝႃႈ ဢၼ်ၼၼ်ႉလႄႈ မၼ်းပဵၼ်ဢၼ်လီၶႂ်ႈၶူဝ်လဵၼ်ႈၼေႃႈ။ ပေႃးဝႃႈပဵၼ်ၵူၼ်းတီႈဢၼ်ၶဝ်လဵၼ်ႈၵၢၼ်မိူင်းတႄႉတႄႉၼၼ်ႉ မၼ်းပဵၼ်ဢၼ်တၢင်းလီၶႂ်ႈၶူဝ်လဵၼ်ႈၼေႃႈ။ ဢၼ်ၼၼ်ႉၵေႃႈ ႁဝ်းၶႃႈ ၶႂ်ႈႁႂ်ႈၵူၼ်းမိူင်းႁဝ်း ၸၢဝ်းၶိူဝ်းၶဝ် ၵွၼ်းၶေႃၼၼ်ႉလႄႈ ၵူႈၵေႃႉၵေႃႈၶႂ်ႈလႆႈ ၵူႈၶိူဝ်းၶိူဝ်းၶႂ်ႈလႆႈၼႆႉ ၵူၺ်းၵႃႈ တႃႇတေလႆႈၼၼ်ႉ လွင်ႈၽွမ်ႉႁူမ်ႈလူဝ်ႇလႆႈမႃးတင်းၶႃႈၼေႃႈ။ ပေႃးမီးလွင်ႈၽွမ်ႉႁူမ်ႈလႄႈ ႁဝ်းပိုၼ်ၽၢဝ်ႇၵွၼ်းၶေႃၵေႃႈ မၼ်းလႆႈၵေႃႉလဵဝ်မၼ်းၼႃႇ ပေႃးႁဝ်းမီးလွင်ႈၽွမ်ႉႁူမ်ႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ လွင်ႈတၢင်းမိူင်းယၢင်းၶဝ်တႄႉ ပိုၼ်ၽၢဝ်ႇၵွၼ်းၶေႃမႃး ၶၢဝ်းတၢင်း တင်ႈတႄႇဝၼ်းထီႉ 6 မႃးတေႃႇထိုင်ဝၼ်းထီႉ 8 ဢၼ်ၼၼ်ႉၵေႃႈ ႁဵတ်းႁၼ်ၸႅင်ႈလႅင်းယဝ်ႉဝႃႈ ၵေႃႉဢၼ်ပိုၼ်ၽၢဝ်ႇၵွၼ်းၶေႃၼၼ်ႉ ဢမ်ႇလႆႈသဵင်ၵၢင်ၸႂ်ၵူၼ်းမိူင်းယၢင်းသုၼ်ႇယႂ်ႇ ယဝ်ႉၵေႃႈ ဢမ်ႇလႆႈဢူၺ်းလီၸုမ်းယိပ်းၵွင်ႈၵၢင်ႇၼႂ်းမိူင်းယၢင်း မႃးၽွမ်ႉႁူမ်ႈၶဝ်ႈၸွမ်းၼႆႉ ဢၼ်ၼၼ်ႉၵေႃႈ လႆႈဝႃႈ သုမ်းၶၢဝ်းယၢမ်းလၢႆ ဢၼ်တီႈတပ်ႉသိုၵ်းယၢင်း KTLA ၶဝ်ပိုၼ်ၽၢဝ်ႇၵွၼ်းၶေႃၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဝ်းၶႃႈမႃးတေႃႇတႆႇၼႄၵၼ်ၼေႃႈ လွင်ႈၶိုပ်ႈၼႃႈဝႃႈ မိူင်းၵွၼ်းၶေႃပဵၼ်ႁိုဝ်ၵေႃႈလႆႈ မိူင်းယၢင်းၶဝ် မၢင်ၵေႃႉတႆးၵေႃႈတေၸူမ်းၸွမ်းၼေႃႈ မၢင်ၵေႃႉၵေႃႈတေဝႃႈၶႂ်ႈၵေႃႈမီးၼၼ်ႉၼႃႇၼေႃႈ။ ဢၼ်ၼၼ်ႉတႄႉ ၶႃႈၶႂ်ႈၽၢၵ်ႇပၼ်ၵူၼ်းမိူင်းတႆးၶဝ်ဝႃႈ ၵၢၼ်ၵွၼ်းၶေႃၼၼ်ႉ ၵူႈၵေႃႉၵေႃႈၶႂ်ႈလႆႈ ၵူႈၶိူဝ်းၶိူဝ်းၶႂ်ႈလႆႈ ၵူႈၸုမ်းၸုမ်းၶႂ်ႈလႆႈ ၶႂ်ႈလႆႈ ၵူၺ်းၵႃႈ တႃႇတေလႆႈၼၼ်ႉ လူဝ်ႇလုၵ်ႉတီႈလွင်ႈၽွမ်ႉႁူမ်ႈ ၸုမ်းယိပ်းၵွင်ႈၵၢင်ႇမႃးဢွၼ်တၢင်း ဢၼ်ၼၼ်ႉလႄႈ ၸင်ႇတေၸၢင်ႈလႆႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဝ်းၶႃႈမႃးတေႃႇတႆႇၶႆႈၼႄၵၼ်ၼႆၶႃႈၼေႃႈ။ ဢေႃႈၶႃႈ။